ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ပလႃႉႁႃႈ မႃးၼႂ်း ၽေႃးထိပၵ်ႉၶိယ 37 ပိၵ်ႇထမ်းဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇ ႁေႃးဝႆႉမိူဝ်ႈ လိူၼ် 8 တုတိယမႂ်ႇ 9 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ၊ ပီၶရိတ်ႉ ဝၼ်းဢင်းၵၢၼ်း တီႈ 29 လိူၼ်ၸုၼ်ႇလၢႆႇ ပီ 2020 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်းဢၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇၼႆ ၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ဢၼ်ၼႆ တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းတီႈၸႂ်ဢၼ်ႁူႉ။ မိူဝ်ႈႁဝ်းယင်းပႆႇႁၼ်ၸဵပ်း မိူဝ်ႈႁဝ်းယင်းပႆႇႁၼ်တုၵ်ႉၶ မိူဝ်ႈႁဝ်းယင်းပႆႇပွင်ႇၸႂ်ၼိူဝ်ဢၼတ်ႉတသၽေႃးတိူဝ်ႉၼႆၵေႃႈ ႁႂ်ႈႁဝ်းတူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်းၼႆႉ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇလႅပ်ႈတၢႆၼႆ။ မိူၼ်ၼင်ႇလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႆ သင်ဝႃႈမၼ်းထူၺ်ႈၸႂ်ၶဝ်ႈယဝ်ႉၼႆ ယႃႇပေႁႂ်ႈမၼ်းဢွၵ်ႇၼႆၵေႃႈဢမ်ႇလႆႈ။ သင်ဝႃႈမၼ်းထူၺ်ႈၸႂ်ဢွၵ်ႇယဝ်ႉၼႆ ဢမ်ႇၶိုၼ်းထူၺ်ႈၸႂ်ၶဝ်ႈၶိုၼ်းၼႆၵေႃႈဢမ်ႇလႆႈ။ တွင်ႉတီႈမၼ်းပွင်းယူႇၼၼ်ႉၼႆ ယႃႇပေဝႅပ်ႈၼႆၵေႃႈဢမ်ႇလႆႈ။ တွင်ႉတီႈမၼ်းဝႅပ်ႈယူႇၼၼ်ႉ ယႃႇပေၶိုၼ်းပွင်းၼႆၵေႃႈဢမ်ႇလႆႈ။ ၼၼ်ႉပွင်ႇဝႃႈ ဢမ်ႇမီးဢၼ်လႂ်တီႈဢၼ်ဢုပ်ႉပိူင်ႇ ၽွင်းငမ်းၸီႉသင်ႇမၼ်းလႆႈတႄႉ။ တီႈတႄႉမၼ်းၵေႃႈ ၶိုဝ်းႁဝ်းဝူၼ်ႉဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇမီးဢၼ်လႂ်တီႈႁဝ်းဢုပ်ႉပိူင်ႇလႆႈ။ ၸွင်ႇလီဝႃႈ ပေႃးမၼ်းပွင်းယဝ်ႉၼႆ ဝႅပ်ႈၵေႃႈတၢႆ၊ ပေႃးဝႅပ်ႈယဝ်ႉၼႆ ပွင်းၵေႃႈတၢႆ။ ပေႃးထူၺ်ႈၸႂ်ၶဝ်ႈယဝ်ႉၼႆ ဢမ်ႇၶိုၼ်းထူၺ်ႈၸႂ်ဢွၵ်ႇၶိုၼ်းၼႆၵေႃႈတၢႆ၊ ပေႃးထူၺ်ႈၸႂ်ဢွၵ်ႇယဝ်ႉ ဢမ်ႇထူၺ်ႈၸႂ်ၶဝ်ႈၶိုၼ်းၼႆၵေႃႈတၢႆ၊ ပေႃးတၢႆယဝ်ႉၵေႃႈၵိူတ်ႇ။ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်။ ၼၼ်ႉၼႃႇ ၵိူတ်ႇတၢႆၼႆႉ မၼ်းပဵၼ်ၵၢၼ်ႁဵတ်းၵၢၼ်မၼ်းယူႇ တင်းဝၼ်းတင်းၶိုၼ်း၊ ၸူဝ်ႈလဵတ်ႈမိုဝ်းဢွၼ်ႇၵမ်းလဵဝ်ၵေႃႈ ႁဵတ်းၵၢၼ်ယူႇတိၵ်းတိၵ်းဢႃႈ။ ၸွင်ႇတေဝႃႈ မၼ်းပဵၼ်တုၵ်ႉၶၶၢၼ်ၸႂ်လူင်။ ပေႃးႁဝ်းဢမ်ႇပွင်ႇၸႂ်ၸိူင်ႉၼၼ်ၼၼ်ႉ ႁဝ်းယုမ်ႇယမ်ဝႃႈ မၼ်းထႃႇဝရ မၼ်းၵိုမ်းယူႇ ၵူႈၸိူဝ်ႉၵူႈလွင်ႈၼႆႉ မၼ်းဢမ်ႇမီးၵၢၼ်လႅၵ်ႈလၢႆႈ မၼ်းပဵၼ်ထႃႇဝရ။ ပေႃးယူႇယူႇ မၼ်းထႃႇဝရမႃး မၼ်းလႅၵ်ႈလၢႆႈၶၢႆႉမႃး ၼၼ်ႉၵေႃႈ ႁဵတ်းႁႂ်ႈႁဝ်းပဵၼ်တုၵ်ႉၶ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈႁဝ်းၵႂႃႇယိုတ်းမၵ်းမၼ်ႈဝႃႈ ပဵၼ်ၶွင်ႁဝ်းၼၼ်ႉၼႃႇ။ ပေႃးမၼ်းပဵၼ်ၶွင်ႁဝ်းမႃးၼႆၵေႃႈ ပဵၼ်တုၵ်ႉၶ၊ ပဵၼ်ၼမ်ႉႁူၼမ်ႉတႃ ႁႆႈႁႆႈႁွင်ႉႁွင်ႉ ၸႂ်ဢမ်ႇလီ ၸႂ်ႁူၵ်း ၸႂ်ႁၢႆႉ ၸႂ်ၸႃႉ၊ ပေႃးၶႂ်ႈၶႃႈတူဝ်တၢႆ ၶႂ်ႈႁႅမ်တူဝ်တၢႆၼႆ ၵွပ်ႈပိူဝ်ႈၼႆ ၵွပ်ႈပိူဝ်ႈဝႃႈ ႁဝ်းဢမ်ႇႁၼ်သၽႃႇဝ တီႈမၼ်းပဵၼ်ပိူင်တႄႉမၼ်း၊ မၼ်းပဵၼ်ပိူင်တႄႉ မၼ်းပဵၼ်သၽႃႇဝမၼ်းၼႆ ႁဝ်းၵေႃႈသမ်ႉဢမ်ႇႁၼ်ၼႆလႄႈ ႁဵတ်းႁႂ်ႈႁဝ်းပဵၼ်တုၵ်ႉၶတိၵ်းတိၵ်းၼၼ်ႉၼႃႇ။ ၸင်ႇလႆႈဝႃႈ လၢႆးဝိပသ်သၼႃႇၺၢၼ်ႇ တီႈမုၼ်ၶမ်းၽြႃးပဵၼ်ၸဝ်ႈႁဝ်း လႆႈမႃးသင်ႇသွၼ်ဝႆႉၼၼ်ႉၼႆႉ မၼ်းပဵၼ်ၶေႃႈတွၼ်ႈသွၼ် တႃႇတေႁဵတ်းႁႂ်ႈႁဝ်းၽိုၵ်းႁၼ်သၽေႃး တီႈမၼ်းပဵၼ်သဵတ်ႈၸႃႇ တီႈမၼ်းပဵၼ်ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ။ ပေႃးႁဵတ်းၵၢၼ်ၵႂႃႇတိၵ်းတိၵ်းၼႆၵေႃႈ မၼ်းတေႁွတ်ႈၵႂႃႇထိုင်တီႈဢၼ်တီႈမၼ်းမၼ်ႈၵိုမ်းတႄႉ တီႈမၼ်းပဵၼ်သုၶတႄႉ တီႈဢၼ်မၼ်းလူႉလႅဝ် တီႈမၼ်းပဵၼ်ဢၼ်ၼိုင်ႈဢၼ်လဵဝ်တႄႉ မၼ်းဢမ်ႇမီးဢၼ်လႂ်တေမႃးႁဵတ်းႁႂ်ႈသုၵ်ႉသၵ်ႉ၊ မၼ်းဢမ်ႇမီးဢၼ်လႂ်တေႁဵတ်းႁႂ်ႈႁဝ်းမႃးပဵၼ်တုၵ်ႉၶၶၢၼ်ၸႂ်၊ မၼ်းတေဢမ်ႇမႃးၼိပ်ႉၸၢၵ်ႈႁဝ်းလႆႈပေႃးသွင်ၼေႃႈ။ မၼ်းၵေႃႈယဝ်ႉသုတ်းၸူဝ်ႈၵႂႃႇ။ ဢၼ်ၼႆႉၵေႃႈ ႁဝ်းၵေႃႈ လူဝ်ႇထုၵ်ႇလူဝ်ႇႁဵတ်းၵၢၼ်မၼ်းထႅင်ႈဢဝ်ဢႃႈ။ ပေႃးမၼ်းယဝ်ႉသုတ်းၸူဝ်ႈၵႂႃႇဢဝ်ၼႆၵေႃႈ ၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းဝၼ်းမိူဝ်ႈၼႆႉၼႆ ႁဝ်းၵေႃႈသမ်ႉၶိုၼ်းဢဝ် တီႈပေႃႈဝၼ်းတီႈ ဝိၸိတထမ်ႇမ ၵေႃႉပဵၼ်သြႃႇသုမႃးႁဝ်း လႆႈမႃးသင်ႇသွၼ် တႅမ်ႈလိၵ်ႈဢွၵ်ႇၼႂ်း ၽူဝ်းထိပၵ်ႉၶိယ 37 ၼၼ်ႉ ႁဝ်းၵေႃႈသမ်ႉၶိုၼ်းတေဢဝ်မႃးၶေႃႈတႆႇၼႄ ၵွပ်ႈပိူဝ်ႈဝႃႈ မၼ်းပႆႇယဝ်ႉငၢႆႈငၢႆႈတိူဝ်ႉ။ ၼႂ်းတီႈဢၼ်ၶေႃႈတွၼ်ႈသွင် ၽူဝ်းထိပၵ်ႉၶိယ 37 ပိူင်ၼၼ်ႉ တီႈမၼ်းပဵၼ်ၶိူင်ႈမိုဝ်း ဢရိယႃႇၸဝ်ႈဝိၼ်ၶဝ်ႈၼိပ်ႉပၢၼ်ႇၼၼ်ႉ ဢၼ်တီႈႁဝ်းသပ်းလႅင်းၵႂႃႇပူၼ်ႉပူၼ်ႉမႃးၼၼ်ႉ ၼိုင်ႈ သတိပထၢၼ်ႇသီႇၼႆႉၵေႃႈယဝ်ႉၵႂႃႇ၊ သွင်မႃးၼႆႉ သမႃႇပထၢၼ်ႇသီႇၼႆႉၵေႃႈယဝ်ႉၵႂႃႇ၊ သၢမ်မႃးၼႆႉ ဢိတ်ႉထိပၢတ်ႇသီႇၼႆႉၵေႃႈယဝ်ႉၵႂႃႇ၊ ၵမ်းၼႆႉ သီႇမႃးၼႆႉ ဢိၼ်ႇတရိယႃႇႁႃႈပိူင်ၼႆႉၵေႃႈယဝ်ႉၵႂႃႇယဝ်ႉ။ မိူဝ်ႈပူၼ်ႉမႃး ဝၼ်းမိူဝ်ႈၼႆႉၼႆႉ ႁဝ်းတေဢဝ် ပလႁႃႈပိူင်ၼႆႉ မႃးသပ်းလႅင်းၼႄ ႁႂ်ႈပဵၼ်တွၼ်ႈသွၼ်ႁဝ်း မိူဝ်ႈႁဝ်းယင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ယင်းပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႉၼႆႉၵေႃႈ ႁႂ်ႈႁဝ်းထွမ်ႇပဵၼ်ပႁုသုတ ဢၼ်လႂ်တီႈမၼ်းပဵၼ်လွင်ႈၶိုၵ်ႉ လွင်ႈလမ်ႇၼႃႇၼႆႉၵေႃႈ ၸွင်ႇလီဝႃႈ ႁဝ်းမီးႁူမေႃထွမ်ႇ ထမ်ႇမတြႃး ဢၼ်ဝႃႈၼႆႉ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်းၵူၺ်းၼင်ႇၵဝ်ႇ ယဝ်ႉၵေႃႈ လႆႈၵျၢင်ႉတိုဝ်းၵမ်ၼမ်ၼမ်။ မၼ်းဢမ်ႇၸႂ်ႈဝႃႈ ထွမ်ႇၼမ်ၼမ် ဢဝ်ၼမ်ၼမ် သမ်ႉၵျၢင်ႉတိုဝ်းၵမ်ဢိတ်းဢိတ်းတႄႉ မၼ်းဢမ်ႇလႆႈၼင်ႇၵဝ်ႇ။ ႁဝ်းၵေႃႈ တေလႆႈထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ယဝ်ႉၵေႃႈ ၵျၢင်ႉတိုဝ်းၵမ်ၼမ်ၼမ်ၼႆႉ။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၵေႃႈတေလႆႈမႃးသပ်းလႅင်း ၵပ်းၵၢႆႇလူၺ်ႈ ၽလႁႃႈၼႆႉ ပလႁႃႈၼႆႉ လႁႃႈဢင်ႇၼႆႉ ပေႃးပွင်ႇၵႂၢမ်းတႆးႁဝ်း ပလ ပွင်ႇဝႃႈ ႁႅင်းပူၺ်ႇ ႁႅင်းပူၺ်ႇ ၸၢမ်ႇပူၺ်ႇၼၼ်ႉၼႃႇ ပူၵ်ႇ ၽူဝ်ႇ မၼ်းပဵၼ်ၽွၼ်းဢၵျူဝ်းၶွင်ႁႅင်း ဢၼ်တီႈႁဝ်းသပ်းလႅင်းၵႂႃႇ မိူဝ်ႈဢိၼ်ႇတရိယႃႇႁႃႈပိူင်ၼၼ်ႉၼႃႇ။ ဢမ်ႇၼၼ်ၵေႃႈ ပဵၼ်ၸွမ်သိုၵ်းၼႆႉ ၸွမ်သိုၵ်းပလၼႆႉ ပဵၼ်ၸွမ်သိုၵ်းလူင်ၼႂ်းၸႂ် ၵူႈသဵၼ်ႈသဵၼ်ႈၼႃႇ မီးယူႇႁႃႈသဵၼ်ႈၼႃႇ မီးယူႇႁႃႈဢင်ႇၵႃႇႁႃႈပိူင် ႁွင်ႉဝႃႈ မီးသတ်ႉထႃႇ တၢင်းယုမ်ႇ သတ်ႉထႃႇဢေႇ တၢင်းယုမ်ႇဢေႇ သတိဢေႇ လွင်ႈဢမ်ႇလိုမ်းဢေႇ ယဝ်ႉၵေႃႈ ဝီႇရိယဢေႇ တၢင်းၶတ်းၸႂ်ၼၼ်ႉ သမႃႇထိ လွင်ႈၸႂ်မၼ်ႈၼိမ် ပိင်ႇၺႃႇ တၢင်းႁူႉ တင်းႁႃႈမဵဝ်းၼႆႉ မၼ်းပဵၼ် ထမ်းဢၼ် ၵမ်ႁႅင်းတႃႇၶဝ်ႈမၵ်ႉၽူဝ်ႇၼႆႉ ဢၼ်ၼႆႉ ပေႃးႁဝ်းၵမ်ဢၼ်ၼႆႉ ႁႃႈပိူင်ႁႃႈဢၼ်ၼႆႉတႄႉၵေႃႈ မၼ်းတေပဵၼ်ႁႅင်းၵမ်လင်း တႃႇတေႁဵတ်းႁႂ်ႈႁဝ်းလႆႈမၵ်ႉလႆႈၽူဝ်ႇ ဢၼ်တီႈႁဝ်းယၢမ်ႈသပ်းလႅင်းမႃးသေႇသေႇ တီႈၼႂ်းတီႈဢၼ်ႁဝ်းသပ်းလႅင်းၵၼ်မႃးသေႇသေႇ ၼႂ်းႁႃႈပိူင်ႁႃႈဢၼ်ၼႆႉ မၼ်းပဵၼ်ႁႅင်းၼၼ်ႉၼႃႇ။ ၵေႃႈၼႂ်းၶေႃႈတီႈၼိုင်ႈၼႆႉ သတ်ႉထႃႇပလၼႆႉ သတ်ႉထႃႇပလၼႆႉ သတ်ႉထႃႇၼႆႉ သတ်ႉထႃႇပွင်ႇဝႃႈယုမ်ႇ ပလၼႆႉပွင်ႇဝႃႈႁႅင်းၼႆႉ ၸွမ်သိုၵ်းၼႆႉ ဝႃႈၼင်ႇၼႆ။ ယဝ်ႉၵေႃႈ ပဵၼ်ၸႂ်ၸေႇတသိၵ်ႈတင်းသဵင်ႈ သတ်ႉထႃႇၸေႇတသိၵ်ႈၼႆႉ ဢၼ်ၽႃၸွမ်းၼႂ်း လေႃးၵုတ်ႉတရႃႇ ပႅတ်ႇသဵၼ်ႈၼႆႉ ပဵၼ်ႁႅင်း ပဵၼ်ၸွမ်သိုၵ်းလူင် ပိူၼ်ႈတင်းသဵင်ႈဢႃႈ။ သတ်ႉထႃႇဢၼ်ဝႃႈၼၼ်ႉ လၢတ်ႈမႃးယဝ်ႉ မၼ်းမီးယူႇသီႇပိူင် ၼၼ်ႉမၼ်းပဵၼ်သတ်ႉထႃႇပလ ၸွမ်သိုၵ်းၸႂ်ၸေႇတသိၵ်ႈၼႆႉ ပဵၼ်သမ်ႇမႃႇသတ်ႉထႃႇ သမ်ႇမႃႇသတ်ႉထႃႇ တူဝ်ထူပ်းတႃႁၼ် ဢၼတ်ႉတသေလႄႈ ယုမ်ႇယမ် ယဝ်ႉ ၵူၺ်းၼႃႇသတ်ႉထႃႇ ၵူၺ်းၼႃႇသတ်ႉထႃႇ ၶွင်ၵႅၵ်ႉၶွင်ပွမ် ဢၼ်တီႈသၢမ်ပိူင် တီႈဢၼ်သပ်းလႅင်းမႃးၼႂ်း ဢိၼ်ႇတရိယႃႇႁႃႈပိူင် ၼၼ်ႉမၼ်းပဵၼ် သတ်ႉထႃႇၵႅၵ်ႉ သတ်ႉထႃႇပွမ် မၼ်းဢမ်ႇပဵၼ် သတ်ႉထႃႇပလ မၼ်းပဵၼ်သတ်ႉထႃႇၵႅၵ်ႉ သတ်ႉထႃႇပွမ် တီႈဢၼ်ႁဝ်းသပ်းလႅင်းမႃး တီႈဢၼ်မိူဝ်ႈပူၼ်ႉမႃး ၼႂ်းဢိၼ်ႇတရိယႃႇႁႃႈပိူင်ၼၼ်ႉ သတ်ႉထႃႇဢၼ်တႄႉႁွင်ႉဝႃႈ သမ်ႇမႃႇသတ်ႉထႃႇၼႆႉ သမ်ႇမႃႇသတ်ႉထႃႇၼႆႉ။ ၵေႃႈၼႆ သွင်မႃးၼႆႉ သတိပလၼႆႉ သတိၼႆႉ ပွင်ႇဝႃႈဢမ်ႇလိုမ်းၼႆႉ ပလ ပွင်ႇဝႃႈႁႅင်းၼႆႉ ဝႃႈၼႆယဝ်ႉ။ သတိ သတိဢၼ်ဝႃႈၼႆႉ မၼ်းမီးယူႇသီႇ မၼ်းမီးယူႇသွင်ပိူင် ပဵၼ်သွင်သတိ။ သတိဢၼ်မီးၼႂ်းသမထ 40 ၼၼ်ႉ ဢၼ်ၼႆႉမၼ်းပဵၼ်ဢၼုသတိ ဢၼုသတိတင်း 10 ပိူင်ၼၼ်ႉ ပဵၼ်ၶွင်ပိၺၢပ်ႈ ပဵၼ်ၶွင်လေႃးၵီႇ ၶွင်ဢတ်ႉတ မၼ်းဢမ်ႇၸႂ်ႈသတိပလ ၼႆႉ ပေႃးဝႃႈမၼ်းယူႇၼႂ်းသမထ 40 ၼၼ်ႉ မၼ်းပဵၼ်ၶွင်သမထသဵင်ႈသဵင်ႈ။ ၵေႃႈၼႆ သတိတီႈဢၼ်မီးၼႂ်းပလၼႆႉ မၼ်းပဵၼ်သတိဢၼ်မီးၼႂ်းမၵ်ႉဢင်ႇၵႃႇ ၽႃၸွမ်းသမ်ႇမႃႇသင်ႇၵပ်ႉပ ပၢႆးဝူၼ်ႉပဵၼ်ဢၼတ်ႉတၼၼ်ႉယဝ်ႉ။ ဢၼ်ၼႆႉႁဝ်းဝႃႈသပ်းလႅင်းႁူဝ်ၶေႃႈၵႂႃႇၵွၼ်ႇ ၵမ်းၵႂႃႇသပ်းလႅင်းႁႂ်ႈမၼ်းၵႂၢင်ႈၵႂၢင်ႈၵႂႃႇ လဵဝ်ၼႆႉထႅင်ႈ။ ၵမ်းၼႆႉ သၢမ်မႃးၼႆႉ ဝီႇရိယ ဝီႇရိယပလ ဝီႇရိယၼႆႉ ပွင်ႇဝႃႈၶတ်းၸႂ် ပလၼႆႉ ပွင်ႇဝႃႈႁႅင်းၼႆႉ ၸွမ်သိုၵ်းၼႆႉ ႁူမ်ႈၵၼ်ၼႆႉ လၢတ်ႈဝႃႈ ၸွမ်သိုၵ်းတၢင်းၶတ်းၸႂ်ၼႆႉ ဝီႇရိယပလၼႆႉ ပဵၼ်ၸွမ်သိုၵ်းလူင်ၼိူဝ်ၸႂ်ၸေႇတသိၵ်ႈတင်းသဵင်ႈ ဝႃႈၼႆ။ ဝီႇရိယၼႆႉ မိူၼ်ဢၼ်လၢတ်ႈၼႄမႃးၼႂ်းဢိၼ်ႇတရိယေႇ သမ်ႉၶိုၼ်းထွမ်ႇတူၺ်းတီႈ ၼႂ်းဢိၼ်ႇတရိယေႇ တီႈဢၼ်တူၺ်းၶိုၼ်းတၢင်းလင် တီႈဢၼ်ႁဝ်းသပ်းလႅင်းမႃးၼၼ်ႉ ၼႆႉ မၼ်းၵေႃႈသမ်ႉငၢပ်ႈၵၼ်ၶိုၼ်းၼၼ်ႉၼႃႇ။ ၵေႃႈၼႆ သီႇမႃးၼႆႉ သမႃႇထိပလ သမႃႇထိၼႆႉ ၸႂ်ၸေႇတသိၵ်ႈ တင်ႈမၼ်ႈၼိမ်ယူႇ ပလ ပွႆႇၼႆႉ ပွႆႇၼႆႉ ပွင်ႇဝႃႈ ပူဝ်ႇ ပူဝ်ႇၼႆႉ ပွင်ႇဝႃႈ ပူဝ်ႇ ပူဝ်ႇၼႆႉ ပဵၼ်ၽြႃးၼႆႉ ပဵၼ်ၽြႃးၼႆႉ။ ဢမ်ႇၼၼ် ၸွမ်သိုၵ်း ႁူမ်ႈၵၼ်လၢတ်ႈဝႃႈ ၸွမ်သိုၵ်းၸႂ် တင်ႈမၼ်ႈၼိမ် ၼႆယဝ်ႉ။ ယဝ်ႉၵေႃႈ သမႃႇထိပလၼႆႉ ပဵၼ်ၽူဝ်ႇ ပဵၼ်ၸွမ်သိုၵ်းၸႂ်ၸေႇတသိၵ်ႈ တင်းသဵင်ႈ ၼႆႉၵေႃႈ ႁႂ်ႈၶိုၼ်းတူၺ်းတီႈဢိၼ်ႇတရိယႃႇ ၼၼ်ႉၵူၺ်းၼင်ႇၵဝ်ႇ။ မၼ်းၵေႃႈမီးတီႈ ဢိၼ်ႇတရိယႃႇ တီႈပူၼ်ႉမႃးၼၼ်ႉၼင်ႇၵဝ်ႇ။ မၼ်းပဵၼ် မၼ်းငၢပ်ႈၵၼ်ၼၼ်ႉၼႃႇ။ ဢၼ်ၼိုင်ႈပဵၼ်ႁဵတ်ႇ ဢၼ်ၼိုင်ႈပဵၼ်ၽူၼ် ဢၼ်ၼိုင်ႈပဵၼ်ဢၵျွင်း ဢၼ်ၼိုင်ႈပဵၼ်ဢၵျူဝ်းၼၼ်ႉၼႃႇ။ ၵေႃႈၼႆ ႁႃႈမႃးၼႆႉ ပိင်ႇၺႃႇပလ ပိင်ႇၺႃႇၼၼ်ႉ ပွင်ႇဝႃႈတၢင်းႁူႉ ပလၼၼ်ႉ ပွင်ႇဝႃႈႁႅင်းၼႆႉ ႁူမ်ႈၵၼ်ယဝ်ႉၼႆႉ လၢတ်ႈဝႃႈ ၸွမ်သိုၵ်းတၢင်းႁူႉၼႆႉ ၼႂ်းၵႃႈတၢင်းႁူႉတင်းသဵင်ႈၼၼ်ႉၼႃႇ မၼ်းပဵၼ်ပိင်ႇၺႃႇပလၼႆႉ ပဵၼ်ၸွမ်သိုၵ်းလူင်ၼိူဝ်ၸႂ်တင်းသဵင်ႈ ၼိူဝ်ၸႂ်ၸေႇတသိၵ်ႈတင်းသဵင်ႈ သမ်ႉၶိုၼ်းတူၺ်းတီႈဢိၼ်ႇတရိယႃႇၼင်ႇၵဝ်ႇ။ ၼႆႉမၼ်းပဵၼ်ၽူၼ်ဢၵျူဝ်း ၼႂ်း လႁႃႈဢင်ႇ ဢၼ်ဝႃႈ လွင်ႈႁႅင်းၸွမ်သိုၵ်း ၼႂ်းၽူဝ်ႇ ၼႆႉပဵၼ်ၽလ ၽလၼႆႉပွင်ႇဝႃႈၽူဝ်ႇ ပဵၼ်ၽူၼ်ၶွင် တီႈဢိၼ်ႇတရိယေႇ ဢိၼ်ႇတရိယေႇၼႆႉ မၼ်းပဵၼ်ႁဵတ်ႇ ႁၢၵ်ႈငဝ်ႈဢၵျွင်းမၼ်းၼႆႉ။ ယူႇဢၼ်ၼႆႉ ႁဝ်းဝႃႈၼႂ်းပပ်ႉတိပေႃးထိပၵ်ႉၶိယ 37 ပိၵ်ႇထမ်းဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇ တီႈပေႃႈဢုၼ်ႇထိ ၸိတ်ႉတထမ်ႇမ ၵေႃႈပဵၼ်သြႃႇသုမႃးႁဝ်း လႆႈၶဵၼ် ၼႂ်းတူဝ်ထူပ်းယဝ်ႉၵေႃႈ ဢဝ်ၼႂ်းတီႈၵႂၢမ်းသွၼ်ၽြႃးပဵၼ်ၸဝ်ႈ လႆႈႁဵတ်းဝႆႉ ၼႂ်းပပ်ႉလိၵ်ႈၼၼ်ႉၼႆႉၵေႃႈ သမ်ႉၶိုၼ်းမႃးထတ်းသၢင် ႁႂ်ႈမၼ်းပွင်ႇပဵၼ်ၵႂၢမ်းတႆးမႃး ႁႂ်ႈႁဝ်းၶဝ်ႈၸႂ်ငၢႆႈငၢႆႈၼၼ်ႉၼႃႇ။ ဢၼ်ၼႆႉမိူၼ်ၼင်ႇဝႃႈ ၼိုင်ႈ သတ်ႉထႃႇ ပလသတ်ႉထႃႇ ယုမ်ႇပလႁႅင်းၸွမ်သိုၵ်း ဝႃႈၼႆၼႆႉ။ ဢၼ်ၼႆႉ ႁဝ်းတေလႆႈမီးသတ်ႉထႃႇယုမ်ႇယမ်။ မိူဝ်ႈဢၼ်ႁဝ်းယင်းပႆႇယုမ်ႇတႄႉတႄႉ တိူဝ်ႉၼၼ်ႉၼႆႉၵေႃႈ ႁဝ်းလူဝ်ႇမီးပၢႆးယုမ်ႇယမ်ၼႆႉ ပၢႆးယုမ်ႇယမ်သတ်ႉထႃႇ မၼ်းတေပဵၼ်ၸွမ်သိုၵ်း ၵၢၼ်ယုမ်ႇယမ်သဵင်ႈသဵင်ႈ။ ဢၼ်ၼႂ်းသတ်ႉထႃႇၼႆႉ မၼ်းၵေႃႈသမ်ႉၽႃၸွမ်းၸႂ်လေႃးၵုတ်ႉတရႃႇ လေႃးၵုတ်ႉတရႃႇပႅတ်ႇသဵၼ်ႈ။ လေႃးၵုတ်ႉတရႃႇပႅတ်ႇသဵၼ်ႈ ပဵၼ်ႁိုဝ်လႃႇၼႆ ၼႂ်းလေႃးၵုတ်ႉတရႃႇပႅတ်ႇသဵၼ်ႈယဝ်ႉၵေႃႈ သတ်ႉထႃႇဢၼ်ၸၢတ်ႈမႃးယဝ်ႉ ဢၼ်လၢတ်ႈမႃးယဝ်ႉ သီႇၽိူင်ၼၼ်ႉၼႃႇ ပဵၼ်သတ်ႉထႃႇပလၸွမ်သိုၵ်းၸေႇတသိၵ်ႈၼႆႉ မၼ်းပဵၼ်သတ်ႉထႃႇ သမ်ႇမႃႇသတ်ႉထႃႇ တူဝ်ထူပ်းတႃႁၼ်ဢၼတ်ႉတလႄႈ ယုမ်ႇယမ်။ ဢၼ်ၼႆႉ မၼ်းပဵၼ်သတ်ႉထႃႇတီႈဝႃႈ မိူဝ်ႈႁဝ်းပႆႇယုမ်ႇယမ်တိူဝ်ႉၼၼ်ႉၼႆႉ မိူၼ်ႁဝ်းမႃးႁဵတ်းယူႇၽွင်းယၢမ်းလဵဝ်ၼၼ်ႉၼႃႇ မၼ်းၸဵပ်းမႃး မၼ်းၶၢၼ်ၸႂ် မၼ်းတုၵ်ႉၶၶၢၼ်ၸႂ်မႃးတၢၼ်ႇႁိုဝ်ၵေႃႈ ႁဝ်းယုမ်ႇယမ်ဝႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်ဢၼတ်ႉတသၽေႃးသဵင်ႈသဵင်ႈ။ ပေႃးမိူဝ်ႈလႂ်လႄႈ မၼ်းတေဢမ်ႇၽိတ်းဢမ်ႇၵိူင်းၵႂႃႇ မၼ်းပဵၼ်သမ်ႇမႃႇသတ်ႉထႃႇတႄႉတႄႉ ပိူၼ်ႈႁွင်ႉဝႃႈ မၼ်းပဵၼ်သတ်ႉထႃႇဝိသုတ်ႉထိၼႆၵေႃႈ ဝႃႈလႆႈၼင်ႇၵဝ်ႇ။ သတ်ႉထႃႇတီႈဢၼ်မၼ်းၸိုၼ်ႈပွတ်ႇမူတ်းသႂ် ယုမ်ႇယမ်ၼိူဝ်ထမ်းဢၼတ်ႉတတႄႉတႄႉ လိူဝ်သေထမ်းၼႆႉ ဢမ်ႇမီးဢၼ်လႂ်၊ လိူဝ်သေထမ်းၼႆႉ ပၢႆးယုမ်ႇယမ်ၼႆႉ ဢမ်ႇမီးဢၼ်လႂ်ထႅင်ႈ၊ ဢၼ်လႂ်ၵေႃႈ ဢမ်ႇၵိူဝ်းလီ ဢမ်ႇပိုင်ႈလႆႈၼၼ်ႉ။ သတ်ႉထႃႇဢၼ်တီႈမၼ်းဢမ်ႇႁိူင်ႈၵိူင်းၼၼ်ႉ မၼ်းပဵၼ်သတ်ႉထႃႇၼႃႇ မၼ်းပဵၼ်သတ်ႉထႃႇသေႃးတႃႇပၼ်ႇ၊ သတ်ႉထႃႇၶွင်သၵိတႃႇၵၢမ်ႇ၊ သတ်ႉထႃႇၶွင်ဢၼႃႇၵၢမ်ႇ၊ သတ်ႉထႃႇၶွင်ရႁၼ်းတႃႇ။ ဢၼ်ၼၼ်ႉၼႆႉ မၼ်းဢမ်ႇပိူင်ႈ ဢမ်ႇၽိတ်း ဢမ်ႇပိူင်ႈဢႃႈ၊ မၼ်းပဵၼ်သတ်ႉထႃႇဝိသုတ်ႉထိ။ ၸင်ႇလႆႈဝႃႈ မၼ်းပဵၼ်ၽလၼႂ်းသတ်ႉထႃႇ ၼႂ်းသမ်ႇမႃႇသတ်ႉထႃႇ။ သမ်ႇမႃႇသတ်ႉထႃႇၼႆႉ မၼ်းပဵၼ်တီႈမၼ်းဢမ်ႇၵိူင်းဢႃႈ ၸင်ႇလႆႈႁွင်ႉဝႃႈ သမ်ႇမႃႇ။ ပၢႆးဝူၼ်ႉမၼ်းမၢၼ်ႇမႅၼ်ႈ။ ၵူၺ်းၵႃႈ မိူဝ်ႈႁဝ်းယင်းပႆႇၽိုၵ်းပႆႇလႆႈတိူဝ်ႉၵေႃႈ ႁဝ်းၵေႃႈတေလႆႈမီးၵႂၢမ်းသတ်ႉထႃႇဝႆႉမၼ်ႈမၼ်ႈ သတ်ႉထႃႇဝႆႉ ဢမ်ႇသၼ်ႇဢမ်ႇၶွၼ်းၼႆႉ။ သတ်ႉထႃႇသင်တီႈဢၼ်ႁဝ်းဝႃႈမႃးတၢင်းလင်ၼၼ်ႉ ၼိုင်ႈ သတ်ႉထႃႇၽြႃးပဵၼ်ၸဝ်ႈ၊ သွင် သတ်ႉထႃႇထမ်းဢၼတ်ႉတ၊ သၢမ် သတ်ႉထႃႇဢရိယသင်ႇၶႃႇၸဝ်ႈ ရႁၼ်းတႃႇမီးတႄႉ၊ သီႇ သတ်ႉထႃႇၼႂ်းသိၼ်သီႇလတူဝ်ၸဝ်ႈၵဝ်ႇ ၼႆႉ တီႈဝႃႈမႃးၼႂ်းဢိၼ်ႇတရိယႃႇႁႃႈပိူင်ၼၼ်ႉ။ ၵူၺ်းၵႃႈ ပေႃးတေဝႃႈ ႁုပ်ႈၸုပွင်းမူတ်းမူတ်းသဵင်ႈသဵင်ႈၼႆၵေႃႈ သတ်ႉထႃႇဢၼတ်ႉတၼၼ်ႉၼႃႇ။ ဢၼတ်ႉတၼႆႉ ၸႂ်ႈတႄႉ မၢၼ်ႇတႄႉ ၵူႈၸိူဝ်ႉၵူႈလွင်ႈၼႆႉ ၼႂ်းလူၵ်ႈလေႃးၵၼႆႉ မၼ်းပဵၼ်ဢၼတ်ႉတသဵင်ႈသဵင်ႈ။ မၼ်းဢမ်ႇၸႂ်ႈဝႃႈပဵၼ်ၶွင်ၵဝ်ဢၼ်ဝႃႈၼၼ်ႉ ၵဝ်ဢုပ်ႉပိူင်ႇၽွင်းငမ်းမၼ်းလႆႈဝႃႈၼၼ်ႉ မၼ်းဢမ်ႇမီးႁေဢၼ်ၼႆႉ။ ဢၼ်ၼႆႉႁဝ်းၵေႃႈၽိုၵ်းတႃႇတေယုမ်ႇ ပေႃးမၼ်းၶဝ်ႈၵႂႃႇတီႈၽူၼ်ဢၵျူဝ်းတႄႉ မၼ်းၵေႃႈတိုၼ်းဢမ်ႇႁိူင်ႈဢမ်ႇၵိူင်းဢႃႈ မၼ်းပဵၼ်သတ်ႉထႃႇဢရိယႃႇဢေႃႈၼႃႇ။ မၼ်းပဵၼ်ၶွင်ဢရိယႃႇ ၸၼ်ႉဢရိယႃႇၼႆႉ မၼ်းဢမ်ႇၵိူင်းဢႃႈ မၼ်းပဵၼ်ၽူဝ်ဢရိယႃႇၼႆႉတႄႉၵေႃႈ ၸွင်ႇတေဝႃႈ သမ်ႇမႃႇသတ်ႉထႃႇ ဢၼ်ဝႃႈၼၼ်ႉ။ ၵေႃႈၼႆ သွင်မႃးၼႆႉ သတိ ပလသတိ ဢမ်ႇလိုမ်းၼႆႉ ပလၼႆႉ ႁႅင်းဝႃႈ ပလၼႆႉ ပွင်ႇဝႃႈႁႅင်း ဝႃႈၼႆ။ သတိၼႆႉ မီးယူႇသွင်သတိ ဢၼ်ဝႃႈမႃး 40 ၼၼ်ႉၵေႃႈ မၼ်းပဵၼ်သတိၶွင် ၼႂ်းသမထ 40 မၼ်းမီးဝႆႉဝႃႈ ဢၼုသတိၼၼ်ႉ ဢၼုသတိ 10 ပိူင်ၼၼ်ႉၼႃႇ။ ဢဝ်သတိမၢတ်ႈမၢႆတြႃးၸွမ်း ႁၼ်ယဝ်ႉ ႁူႉယဝ်ႉ တွင်းယဝ်ႉ ၵဵပ်းယဝ်ႉ ၵိၼ်ယဝ်ႉ တူၺ်းယဝ်ႉ ယၵ်ႉယဝ်ႉ ၸိူဝ်းၼႆႉ မၼ်းပဵၼ်သတိသဵင်ႈသဵင်ႈ။ မၼ်းပဵၼ်သတိတီႈမၼ်းပႃးၸွမ်းၼႂ်းပိင်ႇၺႃႇ၊ မၼ်းပဵၼ်သတိတီႈႁၼ်ယူႇၸိူင်ႉၼၼ်ၵူၺ်း၊ မၼ်းဢမ်ႇမီးၺၢၼ်ႇပၢႆးဝူၼ်ႉတႃႇတေတႅပ်းတတ်း။ ၼၼ်ႉႁွင်ႉဝႃႈ မၼ်းပဵၼ်သတိၶွင်သမထ 40 မၼ်းပဵၼ်ဢၼုသတိ။ ဢဝ်ဝႃႈမိူၼ်ၼင်ႇမၢင်ၵေႃႉ မၼ်းဝႃႈ ဢဝ်ပုတ်ႉထူဝ်းပဵၼ် ထမ်ႇမေႃးပဵၼ် သင်ႇၶူဝ်းပဵၼ် ဢီႈသင်ၵေႃႈယဝ်ႉတႄႉ ဢဝ်သတိမၢတ်ႈမၢႆတြႃးယူႇ ယၢင်ႇၵူႈၸိူဝ်ႉၵူႈလွင်ႈ ဢၼ်တီႈဝႃႈ ၵပ်းၵၢႆႇလူၺ်ႈသတိၼၼ်ႉ ၼႆႉမၼ်းပဵၼ်ၶွင်ပိင်ႇၺၢပ်ႈ မၼ်းပဵၼ်ၶွင်သမထ မၼ်းပဵၼ်ၶွင်ဢၼုသတိ 10 သဵင်ႈသဵင်ႈ။ ဢၼ်ၼၼ်ႉၼႆႉ မၼ်းပဵၼ်ၶွင်ပိင်ႇၺၢပ်ႈ မၼ်းဢမ်ႇၸႂ်ႈႁဵတ်းႁႂ်ႈဢွၵ်ႇမူၼ်ႉပူၼ်ႉလွတ်ႈလႆႈ။ ၵူၺ်းၵႃႈ သတိဢၼ်ပလတႄႉတႄႉၼႆႉ မၼ်းပဵၼ်သတိတီႈဢၼ်မီးၼႂ်းမၵ်ႉဢင်ႇၵႃႇပႅတ်ႇပိူင် မၼ်းၽႃၸွမ်းၼႂ်းသမ်ႇမႃႇသင်ႇၵပ်ႉပ ပၢႆးဝူၼ်ႉဢၼ်ႁၼ်ထိုင်ဝႃႈ မၼ်းပဵၼ်ဢၼတ်ႉတၼႆႉ ဢၼ်တီႈႁဝ်းယၢမ်ႈဝႃႈမႃးသေႇသေႇဝႃႈ ပေႃးဝႃႈသတိႁဝ်းတိုၼ်ႇႁူႉတူဝ်သေႇသေႇ ပေႃးႁဝ်းၸႂ်ၵုမ်ႇၽူင်ႉၵုမ်ႇပိဝ် ဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇ ၵမ်းၵေႃႈၵႂႃႇတၢင်းလင် ၵမ်းၵေႃႈၵႂႃႇတၢင်းၼႃႈ တိုၼ်ႇႁူႉတူဝ် ပေႃးၵႂႃႇတၢင်းလင်ၼၼ်ႉၵေႃႈ မိူၼ်ၼင်ႇႁဝ်းတၢႆ ႁဝ်းၵေႃႈဢဝ်ၶွင်တၢႆမႃးဝူၼ်ႉ၊ ပေႃးၵႂႃႇတၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇႁဝ်းၼွၼ်းလပ်းၼႆႉ မၼ်းဢမ်ႇမီးဢထိပ်ႉပႄႇ။ ၸင်ႇလီဝႃႈ ႁႂ်ႈႁဝ်းတိုၼ်ႇႁူႉတူဝ်သေႇသေႇ။ ၵေႃႈၼႆ ပေႃးမၼ်းတိုၼ်ႇႁူႉတူဝ်သေႇသေႇယဝ်ႉၼႆ မၼ်းၵေႃႈသမ်ႉတေပဵၼ်ႁႅင်း တႃႇတေၵိူတ်ႇသမ်ႇမႃႇသင်ႇၵပ်ႉပ။ ပေႃးဝႃႈသတိမၼ်းတိုၼ်ႇႁူႉတူဝ်သေႇသေႇၵေႃႈ ပွင်ႇဝႃႈႁိုဝ်လႃႇ မၼ်းၽၼ်းၵေႃႈၸပ်းၵမ်းလဵဝ်။ တီႈတႄႉမၼ်းမႃးယူႇသွင်ႇၼႃႈမၼ်းလီလီယဝ်ႉဢႃႈ မၼ်းသမ်ႉၽၼ်းၼႃႇ။ ဢမ်ႇၼၼ်ၵေႃႈ မၼ်းထုၵ်ႇတီႈၽၼ်းသွင်ႇၼႃႈမၼ်းၼႆႉ မၼ်းသမ်ႉၵႂႃႇဝူၼ်ႉ ဢၼ်မၼ်းၵႆလိူဝ်တီႈမၼ်းယူႇၸမ်မၼ်းၼၼ်ႉၼႃႇ။ ၵႂႃႇဝူၼ်ႉလွင်ႈတၢင်းလင်ၼႆႉ ဢမ်ႇႁူႉၵီႇယူႇၸၼႃႇ ဢမ်ႇႁူႉဝႃႈၵီႇပၢၵ်ႇ ၵီႇႁဵင် ၵီႇမိုၼ်ႇယူႇၸၼႃႇ မၼ်းတေၵႂႃႇသပ်းၽၼ်းတိူဝ်ႉလႆႈၸိူင်ႉႁိုဝ်လႃႇ။ ပေႃးၵႂႃႇဝူၼ်ႉလွင်ႈတၢင်းလင်ၼၼ်ႉ ပေႃးၵႂႃႇဝူၼ်ႉလွင်ႈတၢင်းၼႃႈၼႆႉ မၼ်းမိူၼ်ၼင်ႇငူမ်းပူငူမ်းပႃ မိူၼ်ၼင်ႇၵူၼ်းတႃမွတ်ႇငူမ်းၸၢင်ႉၼၼ်ႉၼႃႇ။ မၼ်းတေၽၼ်းတိူဝ်ႉလႆႈၸိူင်ႉႁိုဝ်လႃႇ။ ၼၼ်ႉပွင်ႇဝႃႈ သတိမၼ်းဢမ်ႇမီးယဝ်ႉဢႃႈ။ မၼ်းၵုမ်ႇၵႂႃႇ ၽူင်ႉၽူင်ႉပိဝ်ပိဝ် ဝူၼ်ႉၵႂႃႇလွင်ႈၼိုင်ႈယဝ်ႉ ၸပ်းလွင်ႈၼိုင်ႈ လွင်ႈၼိုင်ႈယဝ်ႉ ၸပ်းလွင်ႈၼိုင်ႈ မၢင်ပွၵ်ႈၵေႃႈ ၸဵပ်းၵေႃႈ ႁၼ်ဝႆႉပဵၼ်လၢႆလၢႆဢၼ် ၸႂ်ၵေႃႈယင်းတိုၵ်ႉၽူင်ႉၽူင်ႉပိဝ်ပိဝ်ယူႇ ႁႃတီႈႁႃတၢင်း ႁႃတီႈယိုတ်းတီႈမၼ်ႈဢမ်ႇလႆႈ။ ၼၼ်ႉၵေႃႈ ပိူဝ်ႈသင် ၵေႃႈပိူဝ်ႈမၼ်းၶၢတ်ႇသတိ။ သတိဢၼ်မၼ်းၽႃၸွမ်းၼႂ်းမၢၵ်ႈဢင်ႇၵႃႇပႅတ်ႇပိူင်ၼႆႉ မၼ်းပဵၼ်သတိ ၼႂ်းလေႃးၵုတ်ႉတရႃႇ။ မၼ်းပဵၼ်သတိ ဢၼ်မီးၼႂ်းမၢၵ်ႈဢင်ႇၵႃႇပႅတ်ႇပိူင်ၼႆႉ မၼ်းတေလႆႈၽႃၸွမ်းၵၼ်ၼႆႉ ဢၼ်ၼႆႉၸင်ႇတေဝႃႈပဵၼ်လေႃးၵုတ်ႉတရႃႇ မၼ်းပဵၼ်ၽူၼ် မၼ်းပဵၼ်ပူၵ်ႇ တီႈဢၼ်တႃႇတေၸွႆႈထႅမ်ႁႅင်း သမ်ႇမႃႇသင်ႇၵပ်ႉပ။ ပေႃးဝႃႈမၼ်းသတိမၼ်းတိုၼ်ႇႁူႉတူဝ်ယူႇ ၸဵပ်းၵေႃႈႁူႉ ၵႅၼ်ႇၵေႃႈႁူႉ ဢၼ်ၸဵပ်းၵႅၼ်ႇၼႆႉ မၼ်းပဵၼ်တုၵ်ႉၶၶၢၼ်ၸႂ်။ တုၵ်ႉၶၶၢၼ်ၸႂ် တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ ဢုပ်ႉပိူင်ႇလႆႈၼေႃႈ။ ဢၼ်ၼႆႉ မၼ်းႁၼ်သၽေႃးတီႈမၼ်းၵိူတ်ႇၶိုၼ်ႈ ၼႂ်းပတ်ႉၸုပၼ်ႇ ၽွင်းယၢမ်းလဵဝ်တႄႉတႄႉ မၼ်းၵိူတ်ႇၶိုၼ်ႈမႃးၵမ်းလႂ်ၵေႃႈ ဢဝ်ၼႃႈတႃတတ်းပႅတ်ႈၼႆႉ ၼႆႉႁွင်ႉဝႃႈ သတိၽႃၸွမ်းၼႂ်းမၢၵ်ႈဢင်ႇၵႃႇ ဢၼ်တီႈၽႃၸွမ်းၼႂ်းသမ်ႇမႃႇသင်ႇၵပ်ႉပၼႆႉ ၸင်ႇတေႁွင်ႉမၼ်းပဵၼ်သတိပလ သတိၶွင်ၽူၼ် ၶွင်ၽူၼ်။ ၵေႃႈၼႆ မိူၼ်ၼင်ႇသၢမ်မႃးၼႆႉ ဝီႇရိယပလၼၼ်ႉၼႆႉ ဝီႇရိယပလၼၼ်ႉ ပွင်ႇဝႃႈတၢင်းၶတ်းၸႂ်၊ ဝီႇရိယၼႆႉ ပွင်ႇဝႃႈတၢင်းၶတ်းၸႂ်၊ ပလၼၼ်ႉ ပွင်ႇဝႃႈႁႅင်းၼႆႉ ၸွမ်သိုၵ်းၼႆႉ ႁူမ်ႈၵၼ်လၢတ်ႈဝႃႈ ၸွမ်သိုၵ်းတၢင်းၶတ်းၸႂ် ၼႆယဝ်ႉ။ ယဝ်ႉၵေႃႈ ဝီႇရိယပလၼႆႉ မၼ်းပဵၼ်ၸွမ်သိုၵ်း လူင်ၼိူဝ်ၸႂ်ၸေႇတသိၵ်ႈတင်းသဵင်ႈ။ ဝီႇရိယၼႆႉ မိူဝ်ႈဢၼ်လၢတ်ႈၼႄမႃး ဢိၼ်ႇတရိယေႇၼၼ်ႉၼႃႇ မၼ်းၵေႃႈသမ်ႉမီးၶိုၼ်းၸိူင်ႉၼၼ် မိူၼ်ၼင်ႇ ဝီႇရိယတၢင်းၶတ်းၸႂ်ႁဝ်း မိူၼ်ၼင်ႇ ဢထိထၢၼ်ႇ တီႈဢၼ်ႁဝ်းလႆႈၵျၢင်ႉတိုဝ်းၵမ်ယူႇ ၼႂ်းၶၢဝ်းယၢမ်း ဝၼ်းလႂ်ၶၢဝ်းလႂ် တီႈၵႄႇသုတ်းမၼ်းလႂ် ပွၵ်ႈလႂ် 2 ၼႃႇရီႇ 2 ၸူဝ်ႈမူင်းလႄႈသင် ဢမ်ႇၼၼ်ၵေႃႈ ပူၼ်ႉၵႂႃႇၼၼ်ႉလႄႈသင် ဢထိထၢၼ်ႇၼႂ်းၸႂ်ႁဝ်းၼႆႉ မၢင်ၽဝ်ႇမၢင်ပွၵ်ႈၵေႃႈ ႁဝ်းၵေႃႈဢၢပ်ႈတေဢမ်ႇမွၵ်ႇၼႄပိူၼ်ႈၼင်ႇၵဝ်ႇ၊ ၵူၺ်းၵႃႈ ႁဝ်းၵေႃႈဢထိထၢၼ်ႇလႆႈယူႇၼင်ႇၵဝ်ႇ။ ၵူၺ်းၵႃႈ ႁဝ်းၼင်ႈယူႇ ပိူၼ်ႈႁဵတ်းလႆႈ ႁဝ်းႁဵတ်းလႆႈၶႃႈၼႆ ႁဝ်းတေဢဝ်ၶႃႈၼႆၵွၼ်ႇ၊ ပိူၼ်ႈႁဵတ်းလႆႈ 3 ၼႃႇရီႇၵေႃႈ ႁဝ်းတေၸၢမ်းတူၺ်း ႁႂ်ႈမၼ်းလႆႈတူၺ်းလူးၼႆ မၢင်ၽဝ်ႇမၢင်ပွၵ်ႈၵေႃႈ ႁဝ်းတေမီးယူႇၼႂ်းၸႂ် မီးဢထိထၢၼ်ႇယူႇ ၵူၺ်းၵႃႈ ႁဝ်းဢမ်ႇလၢတ်ႈဢွၵ်ႇ။ မိူၼ်ၼင်ႇႁဝ်းႁဵတ်းယူႇ ၵူႈၶိင်ႇၵူႈၶၢဝ်းၵူႈယၢမ်းၼၼ်ႉ ပေႃးၽႆးၶမ်ႈမႃး 3 ၼႃႇရီႇလႄႈသင် 2 ၼႃႇရီႇလႄႈသင်ၼႆၵေႃႈ ၼၼ်ႉၼႃႇ မၼ်းပႃးၼႂ်းဝီႇရိယပလၼင်ႇၵဝ်ႇ။ ဝီႇရိယၼႆႉ မၼ်းပဵၼ်တၢင်းၶတ်းၸႂ်ၵေႃႈဝႃႈ ဢထိထၢၼ်ႇၵေႃႈဝႃႈ ပလၼႆႉ မၼ်းပဵၼ်ႁႅင်းၼႆႉ ဢၼ်ၼႆႉၵေႃႈ ပေႃးမၼ်းပဵၼ်ၸိူင်ႉၼၼ်ၸိုင်ၼႆ ဢၼ်ၼႆႉၸင်ႇတေႁွင်ႉဝႃႈ ဝီႇရိယပလ မၼ်းပဵၼ်ႁႅင်းၶွင်ၽလ။ ၵမ်းၼႆႉ သီႇမႃး သမႃႇထိပလၼႆႉ သမႃႇထိၼႆႉ ၸႂ်ၸေႇတသိၵ်ႈ တင်ႈမၼ်ႈၼိမ်ယူႇၼႆႉ ပလ ၽူဝ်ႇၼႆႉ ပူဝ်ႇ ဢမ်ႇၼၼ်ၵေႃႈ ၸွမ်သိုၵ်း ႁူမ်ႈၵၼ်လၢတ်ႈဝႃႈ ၸွမ်သိုၵ်းၸႂ်တင်ႈမၼ်ႈၼိမ်ၼႆႉ ၼႆယဝ်ႉ။ သမႃႇထိပလၼႆႉ မၼ်းပဵၼ်ၽူဝ်ႇ ပဵၼ်ၸွမ်သိုၵ်း ၸႂ်ၸေႇတသိၵ်ႈတင်းသဵင်ႈ ၼႆၵေႃႈ ႁဝ်းၵေႃႈသပ်းလႅင်းမႃးတီႈၼႂ်းဢိၼ်ႇတရိယႃႇႁႃႈပိူင်ၼၼ်ႉၵူၺ်းၼင်ႇၵဝ်ႇ။ သမႃႇထိပလၼႆႉ ပေႃးတေဝႃႈဢဝ်လွင်ႈၵျၢင်ႉတိုဝ်းၵမ်တႄႉတႄႉ သမႃႇထိပွင်ႇဝႃႈၵၢၼ်တင်ႈမၼ်ႈ ၸႂ်ၵေႃႈမၼ်ႈ တူဝ်ၵေႃႈမၼ်ႈ ၸႂ်ၵေႃႈဢမ်ႇၶၢႆႉ တူဝ်ၵေႃႈဢမ်ႇၶၢႆႉ ဢမ်ႇၸွမ်းတၢင်းတႂ်ႈ ဢမ်ႇၶိုၼ်ႈတၢင်းၼိူဝ် ဢမ်ႇဝိၼ်ၼိူဝ်ဢႃႇၵၢတ်ႇၵၢင်ႁၢဝ် ဢမ်ႇလမ်ႇလူင်းလိၼ် ၼႂ်းသမႃႇထိၼႆႉ ပၢႆးတင်ႈမၼ်ႈ ပၢႆးဝႆႉဝၢင်းတူဝ် ပၢႆးဝႆႉဝၢင်းၸႂ်ႁဝ်း ၸႂ်ၵေႃႈဢမ်ႇၶဵင်ႈဢမ်ႇယၢၼ်း တူဝ်ၵေႃႈဢမ်ႇၶဵင်ႈဢမ်ႇယၢၼ်း ၼႆႉႁွင်ႉဝႃႈသမႃႇထိ။ လွၵ်းလၢႆးတီႈႁဝ်းၼင်ႈယူႇမိူဝ်ႈလဵဝ်ၼႆႉ ပေႃးဝႃႈမၢင်ပွၵ်ႈမၢင်ၽဝ်ႇမၼ်းၸဵပ်းမႃးၼႆၵေႃႈ ႁဝ်းၵေႃႈသမ်ႉၵၼ်ႈၵၼ်ႈၼႆႉ ပေႃးမၼ်းယွၼ်ႇယၢၼ်းမႃးၼႆ ႁဝ်းၵေႃႈသမ်ႉငေႃးငေႃး ႁဵတ်းႁႂ်ႈပဵၼ် လပ်းငဝ်ႁဝ်းၼွၼ်းပႅတ်ႈ သမႃႇထိႁူမ်ႇပႅတ်ႈ။ ဢၼ်ၼၼ်ႉပဵၼ်သမႃႇထိ တေလႆႈဝႃႈၸိူင်ႉလႂ် မၼ်းပဵၼ်သမႃႇထိလပ်းဢႃႈ မၼ်းဢမ်ႇၸႂ်ႈပဵၼ်သမႃႇထိတႄႉ။ ပေႃးမၼ်းယူႇယူႇ မၼ်းမီးပၢႆးဝူၼ်ႉပၢႆးႁၼ်ၼႃႇ မၼ်းဢမ်ႇၸႂ်ႈသမႃႇထိဢႃႈ။ မၼ်းယူႇယူႇၵေႃႈ မီးသဵင်ယၢင်ႇမႃးတုမ်ႉတိူဝ်ႉၼိုင်ႈဢိတ်းၼိုင်ႈဢိတ်းၵေႃႈ တူၵ်းၸႂ်ၼႆႉ ၼၼ်ႉႁွင်ႉဝႃႈသမႃႇထိ။ ပေႃးႁဵတ်းႁႂ်ႈမၼ်းတိတ်းသတိယူႇတိၵ်းတိၵ်း မၼ်းႁၼ်ယူႇ မၼ်းဝူၼ်ႉယူႇတိၵ်းတိၵ်းၼႆႉ ပေႃးယူႇယူႇမႃးၼႆႉ ၵမ်းၵႂႃႇႁၼ်တႂ်ႈႁၼ်ၼိူဝ် ၵမ်းမေႃယွင်ႇၼင်ႇၵဝ်ႇ ၵႂႃႇႁၼ်ၽီႁၼ်ၽဵတ်ႇၸိူဝ်းၼႆႉ။ ၵူၺ်းၵႃႈ ပေႃးႁဵတ်းဝိပသ်သၼႃႇတူၺ်းၸဵပ်းၼႆႉ မၼ်းယွင်ႇလႆႈၼင်ႇၵဝ်ႇ။ ၵူၺ်းၵႃႈ ပေႃးႁဵတ်းတၢင်းၵႂၢႆး ႁဝ်းဢမ်ႇႁူႉၼႆ မေႃယွင်ႇၼင်ႇၵဝ်ႇ။ ၵႂႃႇၸွမ်းၼိမိတ်ႈၼၼ်ႉ ၸွမ်းသမႃႇထိၼၼ်ႉ လၢႆးဝႆႉဝၢင်းတူဝ်ႁဝ်းၵေႃႈ ဢမ်ႇၵၢင် လၢႆးဝႆႉဝၢင်းၸႂ်ႁဝ်းၵေႃႈ ဢမ်ႇၵၢင် မၼ်းယွၼ်ႇပူၼ်ႉၼႆလႄႈ ႁဵတ်းႁႂ်ႈႁဝ်းငေႃးတူဝ်ၵႂႃႇ။ ပေႃးငေႃးတူဝ်ၵႂႃႇ ႁဝ်းၶႂ်ႈလပ်းငဝ်ႁဝ်းၼွၼ်း။ ၵေႃႈၼႆ ပေႃးမၼ်းၸဵပ်းၸဵပ်းမႃးၵေႃႈ ရမ်းၶၢၼ်းမၼ်းၼႆႉ မၼ်းပေႃႇၵိူတ်ႇၵႂၢမ်း ဢၼ်တီႈဝႃႈ မၼ်းၸဵပ်းမၼ်းမႃး ပေႃးတၢၼ်ႇၼႆႉၵေႃႈ ပၢႆႈမိူဝ်ႈမၼ်းပၢႆႈ မၼ်းပူၼ်ႉၵေႃႈ တေယၵ်ႉတူၺ်းမၼ်းလီလီ တေတူၺ်းမၼ်းလီလီ ဝႃႈမၼ်းတေတၢၼ်ႇႁိုဝ်ၼႆ။ ၵေႃႈၼႆ ႁဝ်းၵေႃႈယၵ်ႉယၵ်ႉယၵ်ႉ ၵႂႃႇၸွမ်းမၼ်းၼႃႇ ၵမ်းၼႆႉ။ ပေႃးၵႂႃႇၸွမ်းမၼ်းယဝ်ႉၼႆၵေႃႈ မၼ်းၵေႃႈပဵၼ်သမႃႇထိ တီႈမၼ်းၵႂႃႇထူင်ၸွမ်းၸမ် တူၺ်းၶဝ်ႈၵႂႃႇၼႂ်းလိုၵ်ႉလိုၵ်ႉ မၼ်းၵႂႃႇၶဵင်ႈဢႃႈ။ ပေႃးမၼ်းၵႂႃႇၶဵင်ႈၵေႃႈ မၼ်းၵိူတ်ႇသတိပႅတ်ႈ မၼ်းၸႂ်ယၢၼ်ပႅတ်ႈ။ ဢၼ်ၼႆႉၵေႃႈ သမႃႇထိတူဝ်ၼၼ်ႉၵေႃႈ ဢမ်ႇပႆႇၸႂ်ႈတိူဝ်ႉ မၼ်းပဵၼ်သမႃႇထိ တီႈၵႂႃႇသင်ႇ ၵႂႃႇၸွမ်းမၼ်းပႅတ်ႈ ၵႂႃႇလမ်မၼ်းပႅတ်ႈ ၵႂႃႇသင်ႇၵႂႃႇၸီႉမၼ်းပႅတ်ႈ မၼ်းၵႂႃႇၶဵင်ႈပူၼ်ႉ။ ပေႃးဝႃႈမၼ်းၶဵင်ႈမႃး သမ်ႉၵၢၼ်ႉၼင်ႇၵဝ်ႇ သမ်ႉထွႆဢဝ်ၼင်ႇၵဝ်ႇ။ ပေႃးဢမ်ႇထွႆတႄႉၵေႃႈ လီယူႇၼႃႇ။ ပေႃးႁတ်းႁဵတ်းၵေႃႈ ႁဵတ်းၵေႃႈလႆႈယူႇၵူၺ်းၼင်ႇၵဝ်ႇ၊ ယၢၵ်ႈၵေႃႈလႆႈယူႇၵူၺ်းၼင်ႇၵဝ်ႇ။ ၵူၺ်းၵႃႈ ပေႃးမၼ်းႁၢဝ်ႈႁႅင်းၶႅၼ်ႇမႃးၼႆၼႆႉ ႁဝ်းပၵ်းၶိတ်ႉဢႃႈ ဢမ်ႇလႆႈ။ ယူႇလၢႆလႄႈ သမ်ႇမႃႇသမႃႇထိ ဢၼ်ဝႃႈၼၼ်ႉ တေလႆႈတင်ႈမၼ်ႈ ၸႂ်ၵေႃႈမၼ်ႈ တူဝ်ၵေႃႈမၼ်ႈၼၼ်ႉၼႃႇ။ ဢၼ်ၼႆႉ မၼ်းၽႃၸွမ်းၼႂ်းသမ်ႇမႃႇတိတ်ႉထိဢႃႈ၊ မၼ်းၽႃမႃးၸွမ်းၼႂ်းတၢင်းႁၼ်မၢၼ်ႇမႅၼ်ႈၼေႃႈ။ သမ်ႇမႃႇသမႃႇထိၼၼ်ႉ မၼ်းတေတင်ႈမၼ်ႈ၊ ပေႃးမၼ်းတင်ႈမၼ်ႈယဝ်ႉၵေႃႈ မၼ်းတေႁၼ်မၢၼ်ႇမႅၼ်ႈဢႃႈ။ မိူဝ်ႈမၼ်းတင်ႈမၼ်ႈၼႆႉ မၼ်းႁၼ်ၽိတ်းယူႇတိၵ်းတိၵ်းဢႃႈ၊ ၵွပ်ႈပိူဝ်ႈမၼ်းၶွၼ်းၼၼ်ႉၼႃႇ၊ ၶွၼ်းၵႂႃႇၶွၼ်းမႃး ၶွၼ်းၵႂႃႇၶွၼ်းမႃး ဢမ်ႇပေႉၶွၼ်းၵေႃႈ ၵႂႃႇဢဝ် ၵေႃႈၼႆ ၼွၼ်းလပ်း ပဵၼ်သမႃႇထိၵိူတ်ႇဢႃႈ။ ၼၼ်ႉၵေႃႈ ၶဵင်ႇၼႃႇ ၼႆၵေႃႈ ၵႂႃႇၸွမ်းမၼ်းၼႆႉ ပေႃးမၼ်းပေႃႇမႃးၵေႃႈ သမ်ႉပွႆႇ သမ်ႉၵၢၼ်ႉမၼ်းၼႆႉ။ ဢၼ်ၼႆႉ မၼ်းၽႃၸွမ်းၼႂ်းသမ်ႇမႃႇတိတ်ႉထိ။ ပေႃးဝႃႈမၼ်းတင်ႈမၼ်ႈယူႇတႄႉတႄႉၼႆႉ မၼ်းတေႁၼ်ဢၼ်တႄႉ၊ သမ်ႇမႃႇတိတ်ႉထိၼႆႉ ပွင်ႇဝႃႈႁၼ်ဢၼ်တႄႉ၊ ႁၼ်သၽေႃးတီႈမၼ်းၵိူတ်ႇၶိုၼ်ႈတႄႉ၊ ၸဵပ်းၵေႃႈ မၼ်းယူႇတီႈၼႆႈ၊ ၵႅၼ်းၵေႃႈ မၼ်းယူႇတီႈၼႆႈ၊ ၸဵပ်း ၵႅၼ်း တူင်ႉတွတ်ႇ ၼဵတ်းသၢၼ်ႇၼၼ်ႉ၊ ဢၼ်ၸဵပ်း ၵႅၼ်း တူင်ႉတွတ်ႇ ၼဵတ်းသၢၼ်ႇ တီႈမၼ်းၵိူတ်ႇၶိုၼ်ႈယူႇၼၼ်ႉၼႆႉ မၼ်းပဵၼ်တုၵ်ႉၶ။ ဢၼ်မၼ်းၸဵပ်း ၵႅၼ်း တူင်ႉတွတ်ႇ ၵိူတ်ႇၶိုၼ်ႈတီႈတူဝ် မၼ်းပဵၼ်တုၵ်ႉၶ။ ဢၼ်ႁူႉၸၵ်း ဢၼ်ၸဵပ်း ၵႅၼ်း တူင်ႉတွတ်ႇ ၼဵတ်းသၢၼ်ႇၼၼ်ႉၵေႃႈ ပဵၼ်တုၵ်ႉၶ။ ဢၼ်ႁပ်ႉဢဝ် ၸဵပ်း ၵႅၼ်း တူင်ႉတွတ်ႇ ၼဵတ်းသၢၼ်ႇၼၼ်ႉၵေႃႈ ပဵၼ်တုၵ်ႉၶ။ ၼႆႉ မၼ်းၵိူတ်ႇသမ်ႇမႃႇတိတ်ႉထိတီႈၼႆႈ။ ပေႃးမၼ်းပိုင်ႈဢိင်လိူဝ်သေ သမ်ႇမႃႇသမႃႇထိဢႃႈလႄႈ မၼ်းၸင်ႇတေၵိူတ်ႇသမ်ႇမႃႇတိတ်ႉထိလႆႈ။ မၼ်းၽႃၸွမ်းၼႂ်းမၵ်ႉဢင်ႇၵႃႇၼင်ႇၵဝ်ႇ။ မၼ်းၵေႃႈပႃးၸွမ်းၼႂ်းသမ်ႇမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈ။ ပေႃးႁၼ်ၸိုဝ်ႈၸႂ်ႈယဝ်ႉၵေႃႈ ၵွပ်ႈပိူဝ်ႈဝႃႈမၼ်းၸွႆႈထႅမ်ႁႅင်းၼႂ်းသမ်ႇမႃႇတိတ်ႉထိလႄႈ မၼ်းၸင်ႇတေပဵၼ်သမ်ႇမႃႇသမႃႇထိၼႆႉ တင်ႈမၼ်ႈ။ ဢၼ်ၼႆႉၵေႃႈ ပဵၼ်ပိူင်လူင်ၼင်ႇၵဝ်ႇ။ သမ်ႇမႃႇထိ တီႈဢၼ်လႆႈဝႆႉဝၢင်းတူဝ်ဝၢင်းၸႂ်ႁဝ်းၼႆႉၵေႃႈ ဢမ်ႇၸႂ်ႈဝႃႈပဵၼ်ၶွင်လဵၵ်ႉ ၶွင်ယႂ်ႇ လွင်ႈယႂ်ႇၼင်ႇၵဝ်ႇ။ ပေႃးႁဝ်းဢမ်ႇတင်ႈမၼ်ႈၼႆၵေႃႈ မိူၼ်ႁဝ်းၶီႇလူတ်ႉၶီႇၵႃးၼၼ်ႉၼႃႇ၊ ပေႃးၵုမ်ႇၵႂႃႇဝိတ်ႉသၢႆႉဝိတ်ႉၶႂႃ ဝိၼ်ႇၼိူဝ်ၵၢင်ႁၢဝ် ၵူမ်ႈလူင်းတၢင်းတႂ်ႈၼႆႉၵေႃႈ ပၵ်းၶိတ်းဢႃႈ။ ပေႃးၶီႇၵႃးၵေႃႈ ၵႂႃႇတိူဝ်ႉၵႂႃႇတမ် ၵႂႃႇပိၼ်ႈၵႂႃႇလူမ်ႉၼင်ႇၵဝ်ႇ၊ မၼ်းဢမ်ႇႁွတ်ႈထိုင်တီႈၾင်ႇတၢင်းၼႃႈၼင်ႇၵဝ်ႇ။ ဢၼ်ၼႆႉ ၵေႃႈၼႆ ႁႃမႃးၼႆႉ ပိင်ႇၺႃႇပရၼႆႉ ပိင်ႇၺႃႇတၢင်းႁူႉၼႆႉ၊ ပိင်ႇၺႃႇၼႆႉ ပွင်ႇဝႃႈတၢင်းႁူႉ၊ ပရ ႁႅင်းၼႆႉ ႁူမ်ႈၵၼ်ယဝ်ႉၵေႃႈ ဝႃႈႁိုဝ်လႃႇ။ ႁူမ်ႈၵၼ်ၵေႃႈ ႁွင်ႉဝႃႈ ၸွမ်သိုၵ်းတၢင်းႁူႉ ၼႂ်းၵႃႈတၢင်းႁူႉတင်းသဵင်ႈ မီးပိင်ႇၺႃႇပရၼႆႉ မၼ်းပဵၼ်ၸွမ်သိုၵ်းလူင် ၼိူဝ်ၸႂ်လႄႈ ၸေႇတသိၵ်ႈ။ ၼႆႉ ပၢႆးႁူႉ ပၢႆးပိင်ႇၺႃႇတၢင်းႁူႉၼႆႉ မၼ်းပဵၼ်ၸွမ်သိုၵ်း တီႈဢၼ်မၼ်းမၢၼ်ႇမႅၼ်ႈၸိုဝ်ႈၸႂ်ႈ။ ပၢႆးႁၼ်ပၢႆးႁူႉ ႁၼ်သင်လႃႇ တီႈဢၼ်ႁဝ်းယၢမ်ႈၽိုၵ်းမႃးသေႇသေႇၼၼ်ႉၼႃႇ ႁၼ်တုၵ်ႉၶၼႆႉ ၼႆႉ ပၢႆးႁၼ်မၢၼ်ႇမႅၼ်ႈ ပဵၼ်ၸွမ်သိုၵ်းလူင်။ ဝူၼ်ႉတုၵ်ႉၶပဵၼ်ဢၼတ်ႉတၼႆႉ ပၢႆးဝူၼ်ႉၵေႃႈမၢၼ်ႇမႅၼ်ႈ ပၢႆးႁၼ်ၵေႃႈမၢၼ်ႇမႅၼ်ႈ။ ဢၼ်ႁၼ်လႄႈဢၼ်ဝူၼ်ႉၼႆႉ မၼ်းပဵၼ်ပိင်ႇၺႃႇတင်းသွင်ပိူင်။ ပေႃးမၼ်းႁၼ်မၢၼ်ႇမႅၼ်ႈၵေႃႈ ပေႃးမၼ်းဝူၼ်ႉမၢၼ်ႇမႅၼ်ႈၵေႃႈ တႃႇမၼ်းတေဢမ်ႇလႆႈဢၼ်မၢၼ်ႇမႅၼ်ႈၼႆႉ မၼ်းဢမ်ႇမီးလူး။ ပေႃးႁၼ်ဢၼ်တႄႉ ႁူႉဢၼ်တႄႉ လႆႈဢၼ်တႄႉၵေႃႈ ပဵၼ်ဢၼ်တႄႉ။ ႁၼ်ဢၼ်ၸႂ်ႈ ဝူၼ်ႉဢၼ်ၸႂ်ႈ လႆႈဢၼ်ၸႂ်ႈ တၢင်းဢုပ်ႇ တၢင်းလၢတ်ႈ တၢင်းၸႃၼၼ်ႉၵေႃႈၸႂ်ႈ၊ ပၢႆးယူႇ ပၢႆးသဝ်း ပၢႆးႁဵတ်း ပၢႆးသၢင်ႈၼၼ်ႉၵေႃႈၸႂ်ႈ၊ ဢမ်ႇၽိတ်းဢမ်ႇပိူင်ႈ။ ၵွပ်ႈပိူဝ်ႈဝႃႈ မၼ်းၵိူတ်ႇၶိုၼ်ႈတီႈပိင်ႇၺႃႇ ႁၼ်ဢၼ်မၢၼ်ႇမႅၼ်ႈ ဝူၼ်ႉဢၼ်မၢၼ်ႇမႅၼ်ႈ။ ၵေႃႈၼႆ ပေႃးႁၼ်ဢၼ်မၢၼ်ႇမႅၼ်ႈ ဝူၼ်ႉဢၼ်မၢၼ်ႇမႅၼ်ႈၼႆ တေလႆႈႁၼ်ၸိူင်ႉၼင်ႇႁိုဝ်ၼႃႇ၊ မိူၼ်ၼင်ႇႁဝ်းယၵ်ႉတူၺ်းၼႂ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်ၼၼ်ႉၼႃႇ၊ ဢၼ်မၼ်းႁၼ်တီႈဢၼ်မၼ်းမၢၼ်ႇမႅၼ်ႈတႄႉတႄႉၵေႃႈ မၼ်းသမ်ႉတေလႆႈပိုင်ႈဢိင်ၶိုၼ်းၼႂ်းဢၼ်ၼႆႉၵူၺ်းၼင်ႇၵဝ်ႇ။ ဢၼ်ၼႆႉမၼ်းဝႃႈ ၽလၼႆႉ မၼ်းဝႃႈ ၵပ်းၵၢႆႇလူၺ်ႈၽူၼ်ဢၵျူဝ်း။ ဢၼ်ၼႆႉ ႁဝ်းၵေႃႈသမ်ႉၶိုၼ်းသပ်းလႅင်း ႁဵတ်ႇႁၢၵ်ႈငဝ်ႈဢၵျွင်း တေႃႇထိုင်မၼ်းပေႃးတေမႃးပဵၼ်ၽူၼ်ဢၵျူဝ်းၼႆႉ မၼ်းတေလႆႈႁဵတ်းႁိုဝ်ၽွင်ႈ။ ပေႃးဝႃႈမၼ်းႁၼ်ဢၼ်မၢၼ်ႇမႅၼ်ႈ ဢၼ်ၸိုဝ်ႈၸႂ်ႈတႄႉတႄႉၵေႃႈ မၼ်းႁၼ်ဝႃႈ ၵူႈၸိူဝ်ႉၵူႈလွင်ႈၼၼ်ႉ မၼ်းပဵၼ်ဢၼတ်ႉတတႄႉ၊ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ မၼ်းယုမ်ႇယမ်ႁပ်ႉလႆႈလီလီဝႃႈ ၺၢၼ်ႇပိင်ႇၺႃႇ ႁူႉႁၼ်တၼ်းၸွမ်းမႃး၊ ဢမ်ႇဝႃႈသတ်ႉတဝႃႇတင်းမူတ်းတင်းသဵင်ႈ ဢမ်ႇဝႃႈတူၼ်ႈမႆႉတူၼ်ႈတွၵ်ႇ ဢမ်ႇဝႃႈဢီႈသင် ၵူႈၸိူဝ်ႉၵူႈလွင်ႈ တီႈႁဝ်းႁၼ်ယူႇ တီႈမၼ်းမီးရုပ်ႈမီးၼၢမ်ႇ တီႈဢၼ်မၼ်းမီးၶၼ်ႇထႃႇလႄႈသင် တီႈမီးရုပ်ႈမီးၼၢမ်ႇ တီႈမီးၶၼ်ႇထႃႇၼၼ်ႉလႄႈသင် ႁၼ်ဝႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းမီးၵၢၼ်ၵိူတ်ႇၶိုၼ်ႈတင်ႈယူႇ လူႉၵႂႃႇသဵင်ႈသဵင်ႈ မိူၼ်ၼင်ႇတႃဝၼ်းၼၼ်ႉၼႃႇ။ ပေႃးတိုၼ်ႇၸဝ်ႉမႃး ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ။ မိူၼ်တူၼ်ႈမႆႉ မိူဝ်ႈႁဝ်းတိုၵ်ႉပုၵ်ႇယူႇၵေႃႈ ၵိူတ်ႇၶိုၼ်ႈ၊ ပေႃးယႂ်ႇယႂ်ႇလုမ်းလႃးမႃးၼႆႉၵေႃႈ ၵိူတ်ႇၶိုၼ်ႈ၊ ပေႃးယူႇယူႇ ပေႃးမၼ်းပီယၢဝ်းၶၢဝ်းႁိုင်ၵႂႃႇၼႆႉၵေႃႈ လူႉပင်းၵႂႃႇ။ ၼၼ်ႉၵေႃႈ မၼ်းပဵၼ်သၽေႃးဢၼတ်ႉတ။ မိူၼ်ၼင်ႇထမ်ႇမယုင်ႇ တီႈႁဝ်းၼင်ႈယူႇ ၽွင်းယၢမ်းလဵဝ်ၼၼ်ႉ မိူဝ်ႈပိူၼ်ႈတိုၵ်ႉႁဵတ်းယူႇၵေႃႈ တိုၵ်ႉၵိူတ်ႇၶိုၼ်ႈယူႇၼင်ႇၵဝ်ႇ။ ၵေႃႈၼႆ ပေႃးမၼ်းတင်ႈယူႇ မွၵ်ႈပီ 2 ပီ 3 ပီ ပေႃးဢမ်ႇပတ်းပူဝ်လုမ်းလႃးမၼ်း ၵွႆးၵွႆးၵဝ်ႇသဝ်းဝဝ်းမွင်ၵႂႃႇ လင်ၶႃးႁူဝ်ႈ ဢီႈသင်ၵေႃႈ မၼ်းၵွႆးၵွႆးလူႉ ၵွႆးၵွႆးပင်းဢႃႈ။ ၼၼ်ႉမၼ်းႁၼ်ထိုင်ဝႃႈ မၼ်းႁၼ်သၽေႃးတီႈဝႃႈ မၼ်းတေလူႉဢဝ်ဢႃႈ။ ၵွပ်ႈပိူဝ်ႈဝႃႈ ၵူႈၸိူဝ်ႉၵူႈလွင်ႈ မၼ်းၵိူတ်ႇၶိုၼ်ႈတင်ႈယူႇသေတႃႉၵေႃႈ ၵမ်းလိုၼ်းသုတ်းၵေႃႈ မၼ်းတေလူႉၼင်ႇၵဝ်ႇ။ ဢၼ်ၼႆႉ မၼ်းပျႃးထိုင်သၽေႃးဢၼတ်ႉတ။ မိူၼ်ၼင်ႇပိူၼ်ႈႁဵတ်း တီႈယူႇတီႈသဝ်းၼၼ်ႉၵေႃႈ မိူဝ်ႈႁူဝ်လူႇတႄႉ ပိူၼ်ႈၵေႃႇၸၢၵ်ႈ ၶုတ်းႁၢၵ်ႈၶုတ်းႁူဝ်သႂ်ႇ ယဝ်ႉၵေႃႈ ၵေႃႇၵေႃႇသၢင်ႈသၢင်ႈ ႁႂ်ႈမၼ်း ပေႃးမၼ်းၵိူတ်ႇၶိုၼ်ႈယဝ်ႉၵေႃႈ ၵမ်းထႅင်ႈၵမ်းၼႆႉ ယူႇယူႇ မၼ်းတေတင်ႈယူႇ ပေႃးယဝ်ႉၵႂႃႇၵေႃႈ မၼ်းတေတင်ႈယူႇ မွၵ်ႈပီ 2 ပီ 3 ပီ 4 ပီ။ ၵေႃႈယင်းတိုၵ်ႉမႂ်ႇယူႇ။ ပေႃးပူၼ်ႉ 5-6 ပီၵႂႃႇ ၵွႆးၵွႆးၵဝ်ႇသဝ်ႈဝဝ်းမွင်ၵႂႃႇ ပေႃးႁဝ်းဢမ်ႇလုမ်းလႃးမၼ်းၼႆၵေႃႈ ပေႃးယဝ်ႉယဝ်ႉၵေႃႈ မၼ်းၵေႃႈသမ်ႉတေလူႉတေပင်းၼႆ မၼ်းၵေႃႈၵွႆၵႂႃႇထႅင်ႈၼၼ်ႉၼႃႇ။ၼၼ်ႉၼႃႇ မၼ်းၵေႃႈမွၵ်ႇထိုင်ဢၼတ်ႉတသၽေႃး။ ၵေႃႈၼႆ တေႃႇထိုင်သဵင်လူတ်ႉ တီႈႁဝ်းလႆႈယိၼ်းယူႇ ၽွင်းယၢမ်းလဵဝ်ၼႆႉ သဵင်သိင်ႇၵႄႇ မိူၼ်မၼ်းလုၵ်ႉမႃးတီႈၵႆၵႆၼႆႉ မၼ်းၵိူတ်ႇယဝ်ႉ။ ၵေႃႈၼႆ ပေႃးမၼ်းမႃးၸမ်ႁဝ်းယဝ်ႉၼႆႉ မၼ်းတင်ႈယူႇယဝ်ႉ။ ၼႆႉ မိူၼ်ၼင်ႇသဵင်လူတ်ႉသဵင်ၵႃး တီႈႁဝ်းလႆႈထွမ်ႇယိၼ်းမိူဝ်ႈလဵဝ်ၼႆႉ ၼႆႉ ပေႃးမၼ်းမႃးၸမ်ႁိမ်းႁွမ်းႁဝ်းၵေႃႈ တင်ႈယူႇ။ ၵေႃႈၼႆ ပေႃးယူႇယူႇ မၼ်းပူၼ်ႉၵႂႃႇ ၵွႆးၵွႆးႁၢႆ ၵွႆးၵွႆးႁၢႆၵႂႃႇၵေႃႈ လပ်းၵႂႃႇ။ ၼႆႉ ပွင်ႇဝႃႈ တေႃႇၼင်ႇသဵင်လူတ်ႉသဵင်ၵႃးၵေႃႈ မီးၵၢၼ်ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈ လူႉၵႂႃႇ။ မိူၼ်ၼင်ႇသဵင်ၵူပ်းသဵင်ၶဵတ်ႇၸိူဝ်းၼႆႉ သဵင်ၼူၵ်ႉသဵင်ၼူၸိူဝ်းၼႆႉ မၼ်းၵိူတ်ႇၶိုၼ်ႈ မၼ်းႁွင်ႉ ဢူပ်းဢူပ်းဢႅပ်းဢႅပ်း ဢူပ်းဢူပ်းဢႅပ်းဢႅပ်းၼႆႉ ပေႃးမၼ်းႁွင်ႉႁိုင်ဢိတ်းၼိုင်ႈၵေႃႈ မၼ်းတင်ႈယူႇ။ ၵေႃႈၼႆ မၼ်းလူႉၵႂႃႇၼႃႇ မိူဝ်ႈလဵဝ် လူႉၵႂႃႇၼႃႇ။ ၼႆႉ မၼ်းပဵၼ်ၼင်ႇၼၼ်ၼႃႇ။ ဢၼ်တီႈႁဝ်းဢမ်ႇယွမ်းၼၼ်ႉ ႁဝ်းယွမ်းဝႃႈ မၼ်းယင်းၵိူတ်ႇၶိုၼ်ႈ မၼ်းယင်းတင်ႈယူႇ တင်ႈယူႇ မၼ်းပေႉႁွင်ႉ ႁွင်ႉတင်းဝၼ်းတင်းၶိုၼ်းၼႆႉ။ တီႈတႄႉ မၼ်းၵေႃႈဢမ်ႇႁွင်ႉလႆႈတင်းဝၼ်းတင်းၶိုၼ်းၼႃႇ မၼ်းၼမ်တၢၼ်ႇထိုင်ၵေႃႈ ႁဝ်းထွမ်ႇတူၺ်းလီလီလူး။ သဵင်ၵူပ်းသဵင်ၶဵတ်ႇၵေႃႈ မၼ်းၵေႃႈၵိူတ်ႇၶိုၼ်ႈၼႆႉ။ ပေႃးမၼ်းၵိူတ်ႇယဝ်ႉၵေႃႈ မၼ်းမီးၼႃႈတီႈပုၼ်ႈၽွင်း တႃႇတေႁွင်ႉၵေႃႈ မၼ်းၵေႃႈပဵၼ်လွင်ႈမၼ်း မၼ်းၵေႃႈႁွင်ႉ ႁွင်ႉ ႁွင်ႉယူႇ မၼ်းၵေႃႈဢမ်ႇပေႉႁွင်ႉၼင်ႇၵဝ်ႇၼၼ်ႉ။ ၵမ်းပေႃးယဝ်ႉႁိူဝ်ႉၼင်ႇၵဝ်ႇ သမ်ႉယဵၼ်ၵႂႃႇၼႆႉ ပွင်ႇဝႃႈ ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈ လူႉၵႂႃႇ။ ဢမ်ႇဝႃႈသဵင်လူတ်ႉသဵင်ၵႃး ဢမ်ႇဝႃႈသဵင်သိင်ႇၵႄႇ ဢမ်ႇဝႃႈသဵင်ၵူပ်းသဵင်ၶဵတ်ႇ ဢမ်ႇဝႃႈသဵင်ၼူၵ်ႉသဵင်ၼူ ဢမ်ႇဝႃႈသဵင်ၵူၼ်း ၼႆႉ ႁဵတ်းၵၢၼ်ႁဵတ်းငၢၼ်းၼၼ်ႉ မိူဝ်ႈမၼ်းၵိူတ်ႇၶိုၼ်ႈ မိူဝ်ႈၵၢင်ၼႂ်ၸဝ်ႉ မိူဝ်ႈၶဝ်တိုၵ်ႉႁဵတ်း တိုၵ်ႉၵေႃႇတိုၵ်ႉသၢင်ႈ မိူဝ်ႈမၼ်းတင်ႈယူႇၵေႃႈ ၵူၵ်းၵူၵ်းၵၵ်းၵၵ်း သဵင်ဢူၼ် သဵင်မေႃး သဵင်ၸၢၵ်ႈ သဵင်သင် မီးၵူႈၸိူဝ်ႉသီ ၵူႈလွင်ႈ သဵင်တွၵ်ႇလဵၵ်းတွၵ်ႇသင်ၸိူဝ်းၼႆႉ မၼ်းတင်ႈယူႇ။ ၵူၺ်းၵႃႈ မၼ်းသမ်ႉတွၵ်ႇလႆႈတင်းဝၼ်းၼင်ႇၵဝ်ႇ။ မၼ်းၵေႃႈ တေႃႇတႄႉတေႃႇၵႂႃႇ ပေႃးယဝ်ႉလိုဝ်ႈၵႂႃႇ ပေႃးယဝ်ႉလပ်းၵႂႃႇ တေႃႇၼင်ႇႁဵတ်းသၢင်ႈသၢင်ႈ တီႈ ယေႃးၵီႇသွင်ဢၼ်ၼႆႉၵေႃႈ မၼ်းၵိူတ်ႇၶိုၼ်ႈၼႆ ၵမ်းၼိုင်ႈ ပေႃးယဝ်ႉတင်ႈယူႇ တွႆႇတူၵ်းတူၵ်းတၵ်းတၵ်း ထုၺ်ၸူးလူတ်ႉၸရၢတ်ႈ သဵင်ၸၢၵ်ႈသဵင်သင် ဢူဝ်ႈ ထၢင်ႇဝႃႈမၼ်းတေပဵၼ်သေသေ ဢမ်ႇပဵၼ်ၼင်ႇၵဝ်ႇ ၵမ်းပေႃးယဝ်ႉၵေႃႈ ၵွႆးၵွႆးယဵၼ်ယဵၼ်ႁၢႆၵႂႃႇ။ ဢၼ်ၼၼ်ႉၵေႃႈ မၼ်းၵေႃႈၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈလူႉၵႂႃႇ။ ၼႆႉ မၼ်းႁၼ်သၽေႃးတီႈမၼ်းပဵၼ်တႄႉတႄႉ ၼႂ်းႁွင်ႈဢသမႃႇတိထိ။ ၵႃႈၸူဝ်ႈမၼ်းတေႁၼ်သၽေႃး တင်းမူတ်းတင်းသဵင်ႈၼႆႉ မၼ်းၵိူတ်ႇၶိုၼ်ႈ တင်ႈယူႇ လူႉၵႂႃႇ ပဵၼ်ဢေႃႇတူဝ်ႇမႅတ်ႉတိၵ်ႉ ပဵၼ်ဢတ်ႉတၼူဝ်းမတ်ႉၶွင်မၼ်းၼၼ်ႉ။ ထႆးႁွင်ႉဝႃႈ ဢတ်ႉတၼူဝ်းမတ်ႉ မၢၼ်ႈႁွင်ႉဝႃႈ ဢေႃႇတူဝ်ႇမႅတ်ႉတိၵ်ႉ။ မၼ်းပဵၼ်လွင်ႈၵိူတ်ႇၶိုၼ်ႈမႃး ႁင်းၵူၺ်းမၼ်း ယဝ်ႉၵေႃႈတင်ႈယူႇ ယဝ်ႉၵေႃႈလူႉၵႂႃႇ၊ ၵိူတ်ႇၶိုၼ်ႈမႃးၼႆႉၵေႃႈ တင်ႈယူႇ ယဝ်ႉၵေႃႈလူႉၵႂႃႇ။ ၼႆႉ ၵူႈၸိူဝ်ႉၵူႈလွင်ႈၼႆႉ မၼ်းႁၼ်သၽေႃးတီႈမၼ်းပဵၼ်ဢၼတ်ႉတသဵင်ႈသဵင်ႈ။ ဢမ်ႇဝူၼ်ႉၵေႃႈ မၼ်းတိုၼ်းပဵၼ်ႁင်းမၼ်းယူႇ။ ပေႃးမၼ်းပဵၼ်ၽလ မၼ်းပဵၼ်ၽူဝ်ၼၼ်ႉ မၼ်းဢမ်ႇမီးယဝ်ႉ မၼ်းတိုၼ်းႁဵတ်းၵၢၼ်ႁင်းမၼ်းႁင်းၵူၺ်း။ ပေႃးမိူဝ်ႈမၼ်းတူၵ်းပုတ်းၶၢတ်ႇၵႂႃႇ ဢတ်ႉတတူၵ်းၶၢတ်ႇၵႂႃႇ ဝိၸိၵိတ်ႉသႃႇတူၵ်းၶၢတ်ႇၵႂႃႇ ဢၼိၸ်ႉၸလႄႈ တုၵ်ႉၶၼႆႉ ယဵၼ်ၵႂႃႇ။ ဢၼ်ပဵၼ်ပဵၼ်လူႉလူႉၼႆႉ ယဵၼ်ၵႂႃႇ၊ တုၵ်ႉၶၼၼ်ႉၵေႃႈ သုတ်းၵႂႃႇ၊ လိူဝ်သေဢၼတ်ႉတ ၵူႈၸိူဝ်ႉၵူႈလွင်ႈ။ မၼ်းပေႃႇမႃးၵမ်းလႂ်ၵေႃႈ ဢၼတ်ႉတၼႆႉ တတ်းပႅတ်ႈလၢႆးလဵဝ်၊ ႁၼ်ထိုင်ဝႃႈ မၼ်းပဵၼ်ဢၼတ်ႉတသဵင်ႈသဵင်ႈၵမ်းလဵဝ်။ ပေႃးဝႃႈ မိူဝ်ႈလႂ်တေဢဝ်မႃးပဵၼ်ၶွင်ဢတ်ႉတ ပဵၼ်ၶွင်ၵဝ်ၼႆၵေႃႈ ဢၼတ်ႉတၼႆႉ ၶိုၼ်ႈမႃးတတ်းၵမ်းလဵဝ်၊ မၼ်းဢမ်ႇၸႂ်ႈၶွင်ႁဝ်း၊ တိုၼ်းတတ်းလူၺ်ႈဢေႃႇတူဝ်ႇမႅတ်ႉတိၵ်ႉ။ ပေႃးဝႃႈမၼ်းၶဝ်ႈၵႂႃႇၼႂ်းၽူဝ်ၼႆႉ မၼ်းပဵၼ်ၸိူင်ႉၼၼ်။ ပေႃးဝႃႈမၼ်း ပေႃးလိုၵ်ႉလိုၵ်ႉတိုၼ်ႈတိုၼ်ႈဝႃႈ မၢင်ၽဝ်ႇမၢင်ပွၵ်ႈ ပေႃးယၢမ်ႈႁဵတ်းတိၵ်းတိၵ်းၵေႃႈ မၼ်းတိုၼ်းပဵၼ်လႆႈသေႇသေႇ။ ပေႃးဝႃႈမၼ်းယၢမ်ႈႁဵတ်းလႄႈ မၼ်းပွႆႇ၊ သင်ဝႃႈမၼ်းလႆႈႁွတ်ႈၸွတ်ႇၵႂႃႇထိုင်ဢဝ်ယဝ်ႉ မၼ်းယၢမ်ႈႁဵတ်းလႄႈ မၼ်းပွႆႇၼႆႉ ပေႃးထိုင်တီႈသုတ်းသုတ်းမၼ်း ႁဝ်းဝႃႈတိုၼ်ႈတိုၼ်ႈၵေႃႈ ဢမ်ႇပႆႇႁၼ်တိူဝ်ႉ ပေႃးဢမ်ႇဝူၼ်ႉ၊ ၵၢင်ၵၢင်ၵေႃႈ ဢမ်ႇပႆႇႁၼ်တိူဝ်ႉ ပေႃးဢမ်ႇပႆႇဝူၼ်ႉ၊ လိုၵ်ႉလိုၵ်ႉၵေႃႈ ဢမ်ႇပႆႇႁၼ်တိူဝ်ႉ ပေႃးဢမ်ႇဝူၼ်ႉၼႆႉ မၼ်းၵေႃႈၵွႆးၵွႆး။ ပေႃးႁဝ်းႁဵတ်းၵႆႉၵႆႉ ႁဵတ်းသေႇသေႇၵေႃႈ မၼ်းၵေႃႈႁၼ်လႆႈသေႇသေႇ၊ မၼ်းတိုၼ်းႁၼ်လူၺ်ႈဢေႃႇတူဝ်ႇမႅတ်ႉတိၵ်ႉ။ မၼ်းတိုၼ်း ပေႃးၶဝ်ႈလွၵ်းမၼ်းပုပ်ႉၼႆႉၵေႃႈ မၼ်းၵေႃႈႁဵတ်းၵၢၼ်မၼ်းၵမ်းလဵဝ်ဢႃႈ။ ဢၼ်တီႈပိူၼ်ႈႁွင်ႉဝႃႈ ၽလသမႃႇပၢတ်ႈၼၼ်ႉ မၼ်းႁၼ်သၽေႃးမၼ်းပဵၼ်ဢၼတ်ႉတလူၺ်ႈဢေႃႇတူဝ်ႇမႅတ်ႉတိၵ်ႉ။ မၼ်းၵေႃႈပဵၼ်ၵၢၼ်ၶွင်မၼ်းၵႂႃႇ။ ဢၼ်ၼၼ်ႉၼႃႇ ပုၼ်ႈတႃႇဢၼ်တေႁၼ်လႆႈသေႇသေႇ။ မၼ်းတေပဵၼ်ၼိုင်ႈ တီႈႁဝ်းဝႃႈမႃး တင်းပုတ်းတင်းမူတ်းတင်းသဵင်ႈၼၼ်ႉ ဢၼ်ဝႃႈ သတ်ႉထႃႇၽလၼၼ်ႉ ၽူၼ်ၶွင်သတ်ႉထႃႇ တီႈဢၼ်ႁဝ်းယၢမ်ႈပဵၼ် ဢိၼ်ႇတရိယႁႃႈပိူင်ၼႆႉ ႁဵတ်ႇႁၢၵ်ႈငဝ်ႈၶွင်သတ်ႉထႃႇ သတ်ႉထႃႇၼႂ်းဢိၼ်ႇတရိယ ႁဵတ်းၵၢၼ်မၼ်းလဵပ်ႈလွႆးယဝ်ႉ မၼ်းသမ်ႉၵိူတ်ႇၶိုၼ်ႈ သတ်ႉထႃႇတီႈၽူၼ် ဢၵျူဝ်းတီႈဢၼ်မၼ်းလႆႈႁဵတ်းဢၵျွင်းဝႆႉ ဢၵျူဝ်းတီႈလႂ်မၼ်းလႆႈႁဵတ်းဢၵျွင်းဝႆႉၼႆႉ ႁွင်ႉဝႃႈ သတ်ႉထႃႇဝိသုတ်ႉထိ သတ်ႉထႃႇယုမ်ႇယမ် ဢၼတ်ႉတတီႈသုတ်း ယုမ်ႇယမ်လိူဝ်ပိူၼ်ႈ ထမ်း ၽြႃး တြႃး သင်ႇၶႃႇ ထမ်ႇမတြႃးၼႆႉ မၼ်းမီးတႄႉ မၼ်းၸႅတ်ႈတႄႉ မၼ်းၸႂ်ႈတႄႉ ယုမ်ႇၽိတ်း ဢမ်ႇပိူင်ႈ ဢမ်ႇၵိူင်း ႁွင်ႉဝႃႈ သတ်ႉထႃႇဝိသုတ်ႉထိ။ ၽူၼ်မၼ်းၼႆႉ မၼ်းၵိူတ်ႇၶိုၼ်ႈတီႈ သတ်ႉထႃႇၽလ သတ်ႉထႃႇၽလၼႆႉ ၵေႃႈၼႂ်းၽူၼ်ၶွင် ၵေႃႈၼႂ်းၽူၼ်ၶွင်သတိၼႆႉ သတိပလၼႆႉ ၼႂ်းသတိပလၼၼ်ႉ မိူဝ်ႈဢၼ်ႁဵတ်ႇႁဵတ်း ႁၢၵ်ႈငဝ်ႈဢၵျွင်းမၼ်း ႁွင်ႉဝႃႈ သတိဢိၼ်ႇတရေႇ ႁႂ်ႈလႆႈမီးသတိ တိုၼ်ႇႁူႉတူဝ်သေႇသေႇ ဢမ်ႇလူင်ဢမ်ႇလိုမ်း ဢၼ်လႂ် ၽိုၵ်းတႃႇတေတိုၼ်ႇႁူႉတူဝ်သေႇသေႇ ၼၼ်ႉပဵၼ်ႁွင်ႉဝႃႈ သတိၼႂ်းဢိၼ်ႇတရေႇ။ ပေႃးဝႃႈသတိၼႂ်းပလၼၼ်ႉ မၼ်းပဵၼ်သတိလူၺ်ႈဢေႃႇတူဝ်ႇမႅတ်ႉတိၵ်ႉ ပဵၼ်ႁွင်ႉမႁႃႇသတိ။ မၼ်းတိုၼ်းၵႂႃႇတၢင်းလႂ်ဢႃႈ မၼ်းတိုၼ်းမႃးယူႇတီႈလႂ် ႁၼ်ယင်ႁူႉယင်ၵေႃႈ မၼ်းတိုၼ်းၵေႃႇၵိူတ်ႇၶိုၼ်ႈမႃးႁင်းၵူၺ်းဢႃႈ မၼ်းဢမ်ႇလူင်ဢမ်ႇလိုမ်း။ သတိမၼ်းတိုၼ်းတိုၼ်ႇႁူႉတူဝ်ယူႇသေႇသေႇ မိူဝ်ႈလုၵ်ႉ မိူဝ်ႈၵႂႃႇ မိူဝ်ႈၼင်ႈ မိူဝ်ႈပႆ မိူဝ်ႈႁဵတ်း မိူဝ်ႈၸၢင်ႈ မိူဝ်ႈၵမ် မၼ်းတိုၼ်းတိုၼ်ႇဝႆႉသေႇသေႇ ႁွင်ႉမႁႃႇသတိ။ ဢၼ်ၼၼ်ႉၼႃႇ မၼ်းပဵၼ်ၽူၼ်ဢၵျူဝ်းတီႈမၼ်းလႆႈႁပ်ႉယဝ်ႉ ၵွပ်ႈပိူဝ်ႈဝႃႈ မၼ်းႁဵတ်းႁဵတ်ႇႁၢၵ်ႈငဝ်ႈဢၵျွင်း ဢၼ်ႁွင်ႉဝႃႈ သတိဢိၼ်ႇတရေႇ။ သတိဢိၼ်ႇတရေႇၼၼ်ႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်း တႃႇတေၽိုၵ်းႁႂ်ႈမီးသတိယူႇ တိုၼ်ႇႁူႉတူဝ်သေႇသေႇ။ ၼႂ်းသတိပလၼၼ်ႉ သမ်ႉပဵၼ်ၽူၼ်ဢၵျူဝ်း တႃႇတေႁပ်ႉမႁႃႇသတိ တီႈဢၼ်မၼ်းပဵၼ်ပိူင်တႄႉမၼ်း တီႈမၼ်းပဵၼ်သတိ တိုၼ်ႇႁူႉတူဝ်သေႇသေႇ ဢမ်ႇလူင်ဢမ်ႇလိုမ်း ႁၼ်ပဵၼ်ဢၼ်ၼိုင်ႈဢၼ်လဵဝ် ဢမ်ႇၽုင်ႉဢမ်ႇပိဝ် ဢမ်ႇၵႂႃႇတၢင်းၼႆႉ ဢမ်ႇၵႂႃႇတၢင်းၼႃႈ မၼ်းၵႂႃႇၵေႃႈ မၼ်းတိုၼ်းယၢပ်ႇမႃး မႃးၸူးတိုၼ်ႇႁူႉတူဝ်ယူႇ ၵပ်းပၸ်ႉၸုပၼ်ႇယူႇသေႇသေႇ။ တေႃႈၼင်ႇလွင်ႈတၢင်းလင်ပဵၼ်ႁိုဝ်ၵေႃႈ ပေႃးဢမ်ႇၶုၵ်းၸႂ်လႆႈ ပေႃးမၼ်းပဵၼ်မႃး မႁႃႇသတိၼႃႇ လွင်ႈတၢင်းၼႃႈသမ်ႉတေပဵၼ်ၸိူင်ႉႁိုဝ်ၵေႃႈ ဢမ်ႇပႆႇဝႃႈတိူဝ်ႉ ဢမ်ႇပႆႇၶုၵ်းၸႂ်လႆႈ လိူဝ်သေဝႃႈ တိုၼ်ႇယူႇၼႂ်းပၸ်ႉၸုပၼ်ႇ တီႈမၼ်းပဵၼ်ပိူင်တႄႉ တီႈမၼ်းၵေႃႇၵိူတ်ႇၶိုၼ်ႈယူႇ ၽွင်းယၢမ်းလဵဝ်ၼၼ်ႉၼႆႉ ၼႆႉႁွင်ႉမႁႃႇသတိ ပဵၼ်သတိၶွင်ပလ ပဵၼ်ၽူၼ်ၶွင်သတိ တီႈႁဵတ်ႇႁၢၵ်ႈငဝ်ႈဢၵျွင်း တီႈႁဝ်းႁဵတ်းဝႆႉ တီႈသတိဢိၼ်ႇတရေႇ ယဝ်ႉၵေႃႈ ပေႃးမၼ်းသုတ်းသဵင်ႈ တေႃႇထိုင်သတိမၼ်းထိုင်တီႈသုတ်းယဝ်ႉၼႆၵေႃႈ မၼ်းၵေႃႈၵိူတ်ႇၶိုၼ်ႈ သတိပလ တီႈပဵၼ်ၽူၼ်ဢၵျူဝ်း တီႈမၼ်းၶဝ်ႈမႃးၼႂ်းပလႁႃႈၼၼ်ႉၼႃႇ။ ၵေႃႈၼႂ်းဝီႇရိယဢိၼ်ႇတရေႇၼႆႉ ဝီႇရိယဢိၼ်ႇတရေႇ မိူၼ်ၼင်ႇဝီႇရိယဢိၼ်ႇတရေႇၼၼ်ႉၵေႃႈ ဝီႇရိယပလၼၼ်ႉ ဝီႇရိယပလၼၼ်ႉ မၼ်းပဵၼ်ၽူၼ်ၶွင်တၢင်းဢထိထၢၼ်ႇ မၼ်းပဵၼ်ၽူၼ်ဢၵျူဝ်းၶွင်တၢင်းၶတ်းႁၢၼ်ႁဝ်း တၢင်းၶတ်းၸႂ်ႁဝ်း ပေႃးဝႃႈ မၼ်းပဵၼ်တၢင်းၶတ်းၸႂ် ဝီႇရိယၼႆႉ တၢင်းၶတ်းၸႂ်ၼႆႉ ဢိၼ်ႇတရေႇ ယၢင်ႈၸူးတၢင်းၶတ်းၸႂ်ၼႆႉ မီးၵႂၢမ်းဢထိထၢၼ်ႇၶတ်းၸႂ်ဝႆႉ တေႃႇထိုင်တူၼ်ႈထူၼ်ႈလီငၢမ်းယဝ်ႉ ဢထိထၢၼ်ႇမၼ်းတဵမ်ထူၼ်ႈလီငၢမ်းယဝ်ႉၼႆႉၵေႃႈ မၼ်းၵေႃႈ မၼ်းပဵၼ်ၽူၼ်ၶွင်ဝီႇရိယပလ ဝီႇရိယပလၼႆႉ မၼ်းပဵၼ်ၽူၼ်ၶွင်ဝီႇရိယ တၢင်းဢၼ်ႁဝ်းလႆႈဢထိထၢၼ်ႇဝႆႉ တၢင်းဢၼ်လႆႈႁဝ်းၶတ်းၸႂ်ဝႆႉၼႆႉ မၼ်းထိုင်တီႈထိုင်ၸွမ် ထိုင်ၸိၵ်းထိုင်ၸွမ် မၼ်းပဵၼ်ႁိုဝ်လႃႇ ပေႃးမၼ်းသပ်းလႅင်းလႆႈၼႆႉ မိူၼ်ၼင်ႇဝႃႈ ႁဝ်းဢဵၼ်းဢၢၼ်းတေၵႂႃႇတွင်ႇၶီးၼႆလႄႈ မိူဝ်ႈႁဝ်းယင်းပႆႇထိုင်ၵေႃႈ ၶတ်းၸႂ်ၼင်ႇႁိုဝ်လႄႈ မၼ်းတေၵႂႃႇလႆႈတွင်ႇၶီး။ မိူၼ်ႁဝ်းဢဵၼ်းဢၢၼ်းတေၵႂႃႇမၼ်းတလေးလႄႈသင် ႁဝ်းဢဵၼ်းဢၢၼ်းတေၵႂႃႇယၢင်ႇၵုင်ႇလႄႈသင် ႁဝ်းဢဵၼ်းဢၢၼ်းတေၵႂႃႇတီႈတႃႈၶီႈလဵၵ်းတီႈလႂ်သေဢမ်ႇဝႃႈ မိူဝ်ႈဢၼ်မၼ်းယင်းပႆႇႁွတ်ႈထိုင်ၼၼ်ႉၼႆႉၵေႃႈ တေလႆႈမီးတၢင်းၶတ်းၸႂ် တေလႆႈမီးတၢင်းဢဵၼ်းဢၢၼ်းပိူၼ်ႈ ပေႃးႁဝ်းၵႂႃႇၵေႃႈ ပိူၼ်ႈႁွင်ႉဝႄႉသၢႆႉဝႄႉၶႂႃၵေႃႈ ယႃႇပေၵုမ်ႇၵႂႃႇဝႄႉသၢႆႉဝႄႉၶႂႃ ၵႂႃႇတိၵ်းတိၵ်း တေႃႇထိုင်မၼ်းပေႃးႁွတ်ႈၸွတ်ႇထိုင်ဝႃႈ ဢေႃႈ ဢၼ်ၼႆႉမၼ်းပဵၼ်တွင်ႇၵျီး ႁွတ်ႈယဝ်ႉ ၸွတ်ႇယဝ်ႉ၊ ဢေႃႈ ၼႆႉမၼ်းပဵၼ်မၼ်းတလေး ႁွတ်ႈယဝ်ႉ ၸွတ်ႇယဝ်ႉ၊ ဢေႃႈ ၼႆႉမၼ်းပဵၼ်ယၢင်ႇၵုင်ႇ ႁွတ်ႈယဝ်ႉ ၸွတ်ႇယဝ်ႉ၊ ဢေႃႈ ၼႆႉပဵၼ်တၢင်းၸဵင်းတုင် ႁွတ်ႈယဝ်ႉ ၸွတ်ႇယဝ်ႉ၊ ဢေႃႈ ၼႆႉပဵၼ်တႃႈၶီႈလဵၵ်း ႁွတ်ႈယဝ်ႉ ၸွတ်ႇယဝ်ႉ၊ ၼႆႉပဵၼ်မႄႈသၢႆ ဢေႃႈ ႁွတ်ႈယဝ်ႉ ၸွတ်ႇ၊ ၼႆႉပဵၼ်မိူင်းတႆး ၼႆႉပဵၼ်မိူင်းမၢၼ်ႈ ၼႆႉပဵၼ်မိူင်းထႆး ႁွတ်ႈယဝ်ႉ ၸွတ်ႇယဝ်ႉၼေႃႈ။ တၢင်းၶတ်းၸႂ်ၵဝ် တၢင်းဢထိထၢၼ်ႇၵဝ် ယိူင်းဢၢၼ်းၵဝ်ၼႆႉ တဵမ်ထူၼ်ႈယဝ်ႉၼေႃႈ။ ၼႆႉ ဢၼ်ၼႆႉပဵၼ်ဝႃႈ ၽလၶွင်ဝီႇရိယ တီႈတၢင်းၶတ်းၸႂ် ႁဝ်းၶတ်းၸႂ်ဝႆႉ တၢင်းဢၼ်ဢိၼ်ႇတရိယႃႇပွၵ်ႈမႃးယဝ်ႉ ယဝ်ႉၵေႃႈ မၼ်းၵေႃႈသမ်ႉၶိုၼ်းမႃးပဵၼ်ၽူၼ်ၶွင်ဝီႇရိယႁဝ်းၼၼ်ႉၼင်ႇၵဝ်ႇ။ ဢၼ်ၼႆႉႁဝ်းဝႃႈလွင်ႈၽူၼ်ဢၵျူဝ်းမၼ်းၵႃႈ။ ၵေႃႈၼႂ်းသမႃႇထိပလယၼႆႉ သမႃႇထိပလၼႆႉ သမႃႇထိပလၼႆႉ မၼ်းပဵၼ်ၽူၼ်ၶွင်သမႃႇထိ ပၢႆးတင်ႈမၼ်ႈ တူဝ်ၵေႃႈမၼ်ႈ ၸႂ်ၵေႃႈမၼ်ႈ ဢမ်ႇသၼ်ႇ ဢမ်ႇၶူၼ်း ဢမ်ႇၶဵင်ႈ ဢမ်ႇယၢၼ်း။ ၵွပ်ႈပိူဝ်ႈဝႃႈ မၼ်းပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်း ႁွင်ႉဝႃႈ သမႃႇထိဢိၼ်ႇတရိယေႇ ပဵၼ်ငဝ်ႈဢၵျွင်းမၼ်း တၢင်းလင်ပူၼ်ႉမႃးၼၼ်ႉ ႁဝ်းမီးသမႃႇထိတင်ႈမၼ်ႈယူႇသေႇသေႇ မၼ်းငေႃးၵေႃႈ ၽိုၵ်းႁႂ်ႈမၼ်းသိုဝ်ႈ၊ မၼ်းယွၼ်းၵေႃႈ ၽိုၵ်းႁႂ်ႈမၼ်းမၼ်ႈမၼ်ႈ၊ ပေႃးမၼ်းၶဵင်ႈၼႃႇၵေႃႈ ၽိုၵ်းႁႂ်ႈမၼ်းယႃႇပေၶဵင်ႈပူၼ်ႉ၊ ဝႆႉတူဝ်ၵၢင်ၵၢင် ဝႆႉၸႂ်ၵၢင်ၵၢင် ဢမ်ႇၶဵင်ႈဢမ်ႇယၢၼ်း တူဝ်ၵေႃႈႁႂ်ႈၵၢင် ၸႂ်ၵေႃႈႁႂ်ႈၵၢင် တူဝ်ၵေႃႈဢမ်ႇၶဵင်ႈ ၸႂ်ၵေႃႈဢမ်ႇၶဵင်ႈၼၼ်ႉ ၽိုၵ်းၵႂႃႇ ပေႃးမၼ်းၽိုၵ်းထိုင်ၸိၵ်းထိုင်ၸွမ်ယဝ်ႉ ပေႃးမၼ်းႁွတ်ႈၵႂႃႇတီႈပဵၼ်သမႃႇထိပလယဝ်ႉၼႆႉ မၼ်းတိုၼ်းတင်ႈမၼ်ႈႁင်းၵူၺ်းမၼ်းၼႃႇ။ မၼ်းငေႃး ဢၼ်ငေႃးၵေႃႈငွင်ႇလႆႈသင် ဢၼ်ၶဵင်ႈလႆႈသင် ၵမ်ႈၼမ်ၼႆႉ မိူဝ်ႈႁဝ်းယင်းတိုၵ်ႉၽိုၵ်းယူႇၼၼ်ႉ ပေႃးႁဝ်းငေႃးၼႆႉ မၼ်းၶႂ်ႈလပ်း ပဵၼ်ထိၼမိတ်ႉထ။ ၵမ်းၼႆႉ ပေႃးႁဝ်းၶဵင်ႈၼႃႇၼႆႉ မၼ်းသမ်ႉၵၼ်ႈၼေႃႈ ယိင်ႈၸဵပ်းယိင်ႈၵၼ်ႈ ယိင်ႈၶဵင်ႈၵေႃႈယိင်ႈၼၵ်းယိင်ႈၼႃ ၶဵင်ႈၶိုၼ်ႈ ၶဵင်ႈၶိုၼ်ႈ ပေႃးၶႂ်ႈႁွင်ႉၶႂ်ႈႁႆႈ ၼၼ်ႉမၼ်းပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတီႈႁဝ်းႁဵတ်းဝႆႉ။ သမႃႇထိဢိၼ်ႇတရိယေႇၼၼ်ႉ မၼ်းပဵၼ်ႁၢၵ်ႈငဝ်ႈဢၵျွင်း။ ၵမ်းၼႆႉ ပေႃးႁဵတ်းႁဵတ်းၵႂႃႇ ပေႃးမၼ်းထိုင်တီႈထိုင်တၢင်းမႃးယဝ်ႉၵေႃႈ မၼ်းႁတ်းၵႂႃႇလၢႆးလဵဝ်။ ပေႃးမၼ်းႁတ်းၵႂႃႇလၢႆးလဵဝ် ပေႃးမၼ်းလူႉၵႂႃႇယဝ်ႉၼႆၵေႃႈ သမႃႇထိပလၼႆႉ ၵိူတ်ႇၶိုၼ်ႈ။ သမႃႇထိပလၼႆႉ မၼ်းၶဵင်ႈၵေႃႈယဝ်ႉဢႃႈ မၼ်းၶဵင်ႈတၢၼ်ႇႁိုဝ်ၵေႃႈယဝ်ႉဢႃႈ မၼ်းတိုၼ်းယဵၼ်သီႇသီႇဝႆႉ တိုၼ်းယုမ်ႉတိုၼ်းယဵၼ်ဝႆႉသေႇသေႇ မၼ်းဢမ်ႇမီးဢၼ်လႂ် တီႈဢၼ်တုမ်ႉတိူဝ်ႉ။ သင်ဝႃႈ မၼ်းၵႂႃႇၼင်ႈၼိူဝ်မၢၵ်ႇႁိၼ်လူင်ၵေႃႈယဝ်ႉ ၼင်ႈၼိူဝ်ၼၢမ်လူင်လဵၵ်းလူင်ၵေႃႈယဝ်ႉ သင်ဝႃႈ ငူးသၵ်းမၼ်းၵေႃႈယဝ်ႉ သင်ဝႃႈ ႁွၵ်ႇဢၼ်တီႈတိုၵ်ႉပၵ်းမၼ်းယူႇၵေႃႈယဝ်ႉဢႃႈ မၼ်းတႅၵ်ႇဝႃႈၸိူင်ႉႁိုဝ်လႃႇ ၵူၼ်းတီႈမၼ်းၶဝ်ႈထိုင်ၵႂႃႇယဝ်ႉၼၼ်ႉ မိူၼ်ၼင်ႇ ပိုင်ႈၵၢင်ႇ တီႈမၼ်းတႅင်းၶဝ်ႈၼိူဝ်ႉၵေႃႈယဝ်ႉ မၼ်းပဵၼ်ပိုင်ႈၵၢင်ႇ တီႈဢၼ်မၼ်းမီးပိတ်ႉ ထွတ်ႇဢွၵ်ႇၵေႃႈ တေတၢႆဢႃႈ။ ပွႆႇမၼ်း ၶႂ်ႈပဵၼ်ၵေႃႈ ပွႆႇမၼ်းပဵၼ်ဢႃႈ။ ဢၼ်တီႈၵဝ်လႆႈႁပ်ႉယူႇ ၽွင်းယၢမ်းလဵဝ်ၼႆႉ မၼ်းတွၼ်းလိူဝ်ဢၼ်ၼၼ်ႉထႅင်ႈ မၼ်းပဵၼ်ၼင်ႇၼၼ်ဢႃႈ။ ငူးတီႈမၼ်းသၵ်းၵေႃႈ ပွႆႇမၼ်းသၵ်းႁႂ်ႈၵွၼ်ႇၵေႃႈ မၼ်းၵေႃႈတေတၢႆၵူၺ်းၼင်ႇၵဝ်ႇ။ ယဝ်ႉတႄႉဝႃႈ မၼ်းတေတၢႆၸဝ်ႉဢႃႈ တၢႆလၢင်းၵူၺ်းၼင်ႇၵဝ်ႇ။ ၵူၺ်းၵႃႈ ၽွၼ်းဢၵျူဝ်း တီႈမၼ်းလႆႈႁပ်ႉၼႂ်းသမႃႇထိၼၼ်ႉ မၼ်းတိုၼ်းတင်ႈမၼ်ႈဝႆႉ မၼ်းဢမ်ႇသၼ်ႇၶွၼ်း တူဝ်ၵေႃႈဢမ်ႇၶွၼ်း ၸႂ်ၵေႃႈဢမ်ႇၶွၼ်း မၼ်းတိုၼ်းတင်ႈမၼ်ႈယူႇ လူၺ်ႈဢေႃႇတူဝ်ႇမႅတ်ႉတိၵ်ႉ။ တင်ႈမၼ်ႈၼႆႉ မၼ်းမီးဢၼ်တီႈဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ႁဝ်းၽိုၵ်းတႃႇတေတင်ႈမၼ်ႈ ပေႃးႁဝ်းၽိုၵ်းတႃႇတေတင်ႈမၼ်ႈၼႆ ဢၼ်မၼ်းတၢၼ်ႇၼၼ်ႉ တေမႃးတင်ႈမၼ်ႈလႆႈၼႆႉ မၼ်းၶဵင်ႈ မၼ်းၸဵပ်း မၼ်းသႅပ်ႇ မၼ်းမႆႈ ဢဝ်ၶဵင်ႈၶိုၼ်ႈ ၶဵင်ႈၶိုၼ်ႈ ၶဵင်ႈၶိုၼ်ႈ လိူဝ်ဢူၵ်းလိူဝ်ၸႂ် တင်ႈမၼ်ႈၵေႃႈတိုၵ်း ယွၼ်ႇၵေႃႈတိုၵ်း။ ပေႃးမၼ်းတင်ႈမၼ်ႈၸိူင်ႉၼၼ် မၼ်းပဵၼ်တင်ႈမၼ်ႈၼႂ်းၵၢၼ်တီႈၵျၢင်ႉတိုဝ်းၵမ် ၼႂ်းသမႃႇထိဢိၼ်ႇတရိယ။ ၵေႃႈၼႆ ပေႃးမၼ်းတင်ႈမၼ်ႈလူၺ်ႈဢေႃႇတူဝ်ႇမႅတ်ႉတိၵ်ႉၼၼ်ႉ မၼ်းလူဝ်ႇလႆႈႁဵတ်းဢႃႈ။ မၼ်းတင်ႈၵႃႈ မၼ်းၵႃႈယူႇပၢႆႁွၵ်ႇ ၵႃႈယူႇပၢႆလဵၵ်းပၢႆလႅမ် ၵႃႈႁိုဝ်ၵေႃႈယဝ်ႉဢႃႈ မၼ်းတိုၼ်းယုမ်ႉယူႇသေႇသေႇ မၼ်းတိုၼ်းယဵၼ်ယူႇသီႇယူႇသေႇသေႇ ၸင်ႇလႆႈဝႃႈ ႁၼ်ယူႇ ႁူႉယူႇ ယဵၼ်ယူႇ ၸိူင်ႉၼၼ်ၼႃႇ။ မၼ်းမီးၸႂ်တိတ်း ၸႂ်ထူင်ႇ ၸႂ်ၸပ်းဢႃႈ မၼ်းၶႂ်ႈတၢႆၵေႃႈ တေႃႇၼင်ႇဢႃႇယုဢသၢၵ်ႈမၼ်း ယင်းၸုၼ်ႉလႆႈၼႃႇ။ ၼၼ်ႉႁွင်ႉဝႃႈ ပဵၼ်ၽွၼ်းၶွင်သမႃႇထိ ၼႂ်းၽႃၸွမ်းၼႂ်းမၵ်ႉဢင်ႇၵႃႇ ၼႃႇ။ မိူၼ်ၼင်ႇ ပိင်ႇၺႃႇပလၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ၼႂ်းပိင်ႇၺႃႇပလၵေႃႈ ပေႃးဝႃႈမၼ်းႁဵတ်းပိင်ႇၺႃႇဢိၼ်ႇတရိယဝႆႉ ၽိုၵ်းႁႂ်ႈႁၼ်ၼၼ်ႉတႄႉ ဝူၼ်ႉႁႂ်ႈႁၼ်ၼၼ်ႉတႄႉ တိၵ်းတိၵ်း ဢၼ်ၼၼ်ႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းၶွင် ပိင်ႇၺႃႇဢိၼ်ႇတရိယ တီႈတၢင်းလင်ပူၼ်ႉမႃး တီႈႁဝ်းသပ်းလႅင်းၼၼ်ႉ တၢင်းဢၼ်တီႈဢိၼ်ႇတရိယႁႃႈပိူင်ၼၼ်ႉ တီႈဢၼ်သပ်းလႅင်းပူၼ်ႉမႃးယဝ်ႉၼၼ်ႉ ဢၼ်ၼႆႉ ႁဝ်းမႃးသပ်းလႅင်းၼႂ်းၽွၼ်းဢၵျူဝ်းၶွင်ပိင်ႇၺႃႇ တီႈဢၼ်မၼ်းႁၼ်မၼ်းမႅၼ်ႈတႄႉတႄႉၼၼ်ႉ ပိင်ႇၺႃႇဢၼ်ၼႆႉၼၼ်ႉၼႆႉ မိူဝ်ႈဢၼ်ပႆႇႁူႉဢၼ်တႄႉၼႆႉၵေႃႈ ၽိုၵ်းႁႂ်ႈမၼ်းႁၼ်ဢၼ်တႄႉ ပေႃးၽိုၵ်းႁၼ်ဢၼ်တႄႉယဝ်ႉၼႆၵေႃႈ ဝူၼ်ႉႁႂ်ႈမၼ်းပဵၼ်ဢၼ်တႄႉ ႁႂ်ႈမၼ်းပဵၼ်ပိူင်တႄႉ ယုမ်ႇၽွင်ႈၵေႃႈ ယုမ်ႇၽွင်ႈၵေႃႈဝႃႈ ဢမ်ႇယုမ်ႇၽွင်ႈၵေႃႈဝႃႈ ၵမ်ႈၼမ်တႄႉ မၼ်းဢမ်ႇပေႃးယုမ်ႇမၼ်းၼႃႇ မၼ်းဢမ်ႇပေႃးယုမ်ႇၵႃႈႁိုဝ်ၼၼ်ႉၼႃႇ မၼ်းၵေႃႈႁဵတ်းၵႂႃႇ လႃႈလီႈႁဵတ်း လၢမ်းႁဵတ်းၵႂႃႇ ၸိူင်ႉၼၼ်ၼႃႇ။ မၼ်းဢမ်ႇႁၼ်ၵေႃႈ ၽိုၵ်းႁႂ်ႈမၼ်းႁၼ်ယူႇတိၵ်းတိၵ်း မၢင်ပွၵ်ႈၵေႃႈႁၼ် မၢင်ပွၵ်ႈၵေႃႈမၼ်းဢမ်ႇႁၼ်ၼၼ်ႉၼႃႇ မၢင်ၽဝ်ႇမၢင်ပွၵ်ႈၵေႃႈ မိူၼ်ၼင်ႇမီးၽႃႉမိတ်ႈၵေႃႈ သပ်းတိူဝ်ႉၽွင်ႈ ဢမ်ႇသပ်းတိူဝ်ႉၽွင်ႈၼၼ်ႉၼႃႇ မၼ်းႁၼ်ယူႇဢႃႈ။ မၢင်ပွၵ်ႈၵေႃႈ မၼ်းယႂ်ႇသမ်ႉႁၼ်လဵၵ်ႉ မၢင်ပွၵ်ႈမၼ်းလဵၵ်ႉသမ်ႉႁၼ်ယႂ်ႇ မၼ်းပဵၼ်ထုင်းၸၢမ်ႇၶွင်ၵျၢင်ႉတိုဝ်းၵမ်။ ႁဝ်းၵႂႃႇမၵ်းမၼ်ႈၸီႉသင်မၼ်းၵေႃႈဢမ်ႇလႆႈ မၼ်းတေႃႈတႄႉႁၼ်ပဵၼ်ပွၵ်ႈပဵၼ်ၵမ်းၵူၺ်းၼင်ႇၵဝ်ႇၼႆႉ ၽိုၵ်းတႃႇတေႁႂ်ႈႁၼ်ဢၼ်တႄႉၼၼ်ႉၵေႃႈ ပဵၼ်ဢၼ်ယၢပ်ႇၵိၼ်းၶၢၼ်ၸႂ်တႄႉတႄႉၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းပဵၼ်ႁႅင်းတႃႇတေ ဢဝ်ၺၢၼ်ႇပိင်ႇၺႃႇႁဝ်း ၽိုၵ်းႁၼ်သၽေႃးတႄႉမၼ်းပဵၼ်တႄႉ ယဝ်ႉၵေႃႈဢဝ်ၺၢၼ်ႇသမ်ႇမႃႇသင်ႇၵပ်ႉပ ဝူၼ်ႉႁႃႁၼ်သၽေႃးမၼ်းပဵၼ်တႄႉ။ ၵႃႈၼႆႉ ပေႃးမၼ်းႁႃဢၼ်ပဵၼ်တႄႉ ဝူၼ်ႉဢၼ်ပဵၼ်တႄႉ ယဝ်ႉၵေႃႈ မၼ်းတေလႆႈႁပ်ႉၽူၼ်ဢၼ်ပဵၼ်တႄႉ။ ႁႃဢၼ်တႄႉ ႁၼ်ဢၼ်တႄႉ ဝူၼ်ႉဢၼ်တႄႉလႄႈ မၼ်းတေလႆႈပဵၼ်ဢၼ်တႄႉ။ ပေႃးပဵၼ်ဢၼ်တႄႉၵေႃႈ မၼ်းလႅၵ်ႈလၢႆႈၶၢႆႉ။ ၵႃႈၼႆႉ ပေႃးမၼ်းၶဝ်ႈၵႂႃႇတီႈပဵၼ်ဢၼ်တႄႉ ၼႂ်းပိင်ႇၺႃႇပလၼၼ်ႉ သမ်ႇမႃႇတိတ်ႉထိ ဢၼ်ဝႃႈၼၼ်ႉ တၢင်းႁၼ်ၼႆႉ မၼ်းၸႂ်ႈ မၼ်းပဵၼ်ပိင်ႇၺႃႇဝိသုတ်ႉထိ မၼ်းပဵၼ်ပိင်ႇၺႃႇတီႈဢၼ်မၢၼ်ႇမျၢတ်ႈၸႅတ်ႈၸၢင်ႇ မၼ်းတေဢမ်ႇမီးဢၼ်လႂ်မႃးၶဝ်ႈတဵၵ်းငႅၼ်း မၼ်းပဵၼ်ပိင်ႇၺႃႇဝိသုတ်ႉထိဢဝ်ဢႃႈ မၼ်းဢမ်ႇၽိတ်းဢမ်ႇပိူင်ႈၵိူင်းဢဝ်ဢႃႈ မၼ်းႁၼ်သၽေႃးၵူႈၸိူဝ်ႉၵူႈလွင်ႈၼႆႉ မၼ်းဢမ်ႇမီးပၢႆးသူင်သႆ ဢမ်ႇမီးပၢႆးလၢင်းလႄး ဢမ်ႇမီးပၢႆးထၢင်ႇၽိတ်းဝႃႈ ဢေႃႈ မၼ်းပဵၼ်ထမ်း ထမ်းၼႆႉမီးတႄႉၼေႃႈ ဢၼတ်ႉတဢၼ်ဝႃႈၼႆႉ ၸႂ်ႈတႄႉၼေႃႈၼႆႉ မၼ်းတိုၼ်းယုမ်ႇလႆႈ တိုၼ်းဢမ်ႇမီးၽိတ်းမီးပိူင်ႈ မၼ်းတိုၼ်းဢမ်ႇမီးသွင်ၸႂ်သွင်ၶေႃးဝႃႈ ၸႂ်ႈတႄႉၼေႃႈ ဢမ်ႇၸႂ်ႈတႄႉၼေႃႈ မိူဝ်ႈႁဝ်းၽိုၵ်းၵၼ်ပဵၼ်ၸိူင်ႉၼၼ်ၼင်ႇၵဝ်ႇ။ ပေႃးမၼ်းၶဝ်ႈၵႂႃႇတီႈၽူၼ်ဢၵျူဝ်းၶွင်ပိင်ႇၺႃႇပလၼႆႉ မၼ်းတိုၼ်းဢမ်ႇမီးၵႂၢမ်းသူင်သႆ ဢမ်ႇမီးၵႂၢမ်းလၢင်းလႄး ဢမ်ႇမီးၵႂၢမ်းတႃႇတေထၢင်ႇၽိတ်းယဝ်ႉဢႃႈ မၼ်းတိုၼ်းႁၼ်သၽေႃးတီႈမၼ်းပဵၼ် ၼႆႉႁွင်ႉဝႃႈ သမ်ႇမႃႇတိတ်ႉထိၼႆႉ မၼ်းတိုၼ်းၵိူတ်ႇလူၺ်ႈဢေႃႇတူဝ်ႇမႅတ်ႉတိၵ်ႉ မၼ်းတိုၼ်းႁၼ်သၽေႃးပဵၼ်ပိူင်တႄႉမၼ်းၵမ်းလဵဝ်။ သမ်ႇမႃႇသင်ႇၵပ်ႉပၼႆႉ ဢမ်ႇလူဝ်ႇဝူၼ်ႉယဝ်ႉဢႃႈ ၵၢၼ်ဝူၼ်ႉၼႆႉ ဢမ်ႇမီးယဝ်ႉ မိူဝ်ႈၶၢဝ်းယၢမ်းၼၼ်ႉ မၼ်းၶႂ်ႈဝူၼ်ႉသင်ၵေႃႈ မၼ်းတိုၼ်းႁဵတ်းၵၢၼ်လူၺ်ႈဢေႃႇတူဝ်ႇမႅတ်ႉတိၵ်ႉ ၼႂ်းပိင်ႇၺႃႇသမ်ႇမႃႇသင်ႇၵပ်ႉပတူဝ်ၼႆႉ ဢၼ်ၼၼ်ႉၼႃႇ မၼ်းၶဝ်ႈၵႂႃႇတီႈပဵၼ်ပိင်ႇၺႃႇဝိသုတ်ႉထိ ၼႃႇ။ ပေႃးပဵၼ်ပိင်ႇၺႃႇဝိသုတ်ႉထိ မၼ်းပဵၼ်ၽူၼ်ဢၵျူဝ်းယဝ်ႉ။ ၵွပ်ႈပိူဝ်ႈႁဝ်းႁဵတ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းတဵမ်တီႈယဝ်ႉလႄႈ မၼ်းႁၼ်တႄႉဝူၼ်ႉတႄႉတိၵ်းတိၵ်း မၼ်းဢမ်ႇမီးဢၼ်ႁၼ်ၽိတ်းႁၼ်ပိူင်ႈ မၼ်းဢမ်ႇမီးဢၼ်တေမႃးၼိပ်ႉၸၢၵ်ႈမႃးယႃႉမႃးၵဝ်း မၼ်းႁၼ်ဢၼ်တႄႉယူႇတိၵ်းတိၵ်း ဝူၼ်ႉဢၼ်တႄႉယူႇတိၵ်းတိၵ်းၼႆႉ ၸွင်ႇတေဝႃႈ တီႈၽွင်းယၢမ်းလဵဝ်ၼၼ်ႉ တီႈဢၼ်ႁဝ်းထုၵ်ႇတီႈႁၢဝ်ၼႆႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ ႁဝ်းဢဝ်ၺၢၼ်ႇပိင်ႇၺႃႇၼမ်းၼႃႈၼႃႇ တီႈႁဝ်းမႃးၼင်ႈလပ်းတႃႁႃယူႇ ၽွင်းယၢမ်းလဵဝ်ၼၼ်ႉ ပေႃးႁႃယဝ်ႉ တေလႆႈႁၼ် တေလႆႈႁၼ်သင်ၼႆ တေလႆႈႁၼ်သဵတ်ႈၸႃႇ။ သဵတ်ႈၸႃႇၼႆႉ ပွင်ႇဝႃႈဢၼ်တႄႉဢေႃႈ။ ပေႃးဝႃႈမၼ်းဢမ်ႇၸႂ်ႈသဵတ်ႈၸႃႇၼႆ ပွင်ႇဝႃႈဢၼ်ၽိတ်းဢေႃႈ။ ၵႂႃႇႁၼ်ဢၼ်တီႈမၼ်းဢမ်ႇၸႂ်ႈသဵတ်ႈၸႃႇ ဢၼ်တီႈမၼ်းဢမ်ႇပဵၼ်ဢၼ်တႄႉၼၼ်ႉ ဢမ်ႇပဵၼ်ပိူင်တႄႉၼၼ်ႉ မၼ်းႁၼ်ၽိတ်းယူႇတိၵ်းတိၵ်းဢေႃႈ။ ၸဵပ်းၼၼ်ႉၼႃႇ မၼ်းပဵၼ်သဵတ်ႈၸႃႇ မၼ်းပဵၼ်တုၵ်ႉၶသဵတ်ႈၸႃႇ။ ၸဵပ်းၵႅၼ်းတူင်ႉတွတ်ႇၼႄးသၢၼ်ႇၼၼ်ႉၼႃႇ မၼ်းႁဵတ်းႁႂ်ႈႁဝ်းပဵၼ်တုၵ်ႉၶ။ ဢၼ်ႁူႉၸၵ်းၸဵပ်းၵႅၼ်းတူင်ႉတွတ်ႇၼႄးသၢၼ်ႇ ပေႃႇမႃးၵမ်းလႂ်ၵေႃႈ ဢၼ်ၸဵပ်းၵႅၼ်းတူင်ႉတွတ်ႇၼႄးသၢၼ်ႇၼၼ်ႉ ပဵၼ်တုၵ်ႉၶ။ ဢၼ်ၵႂႃႇႁူႉၸၵ်းတုၵ်ႉၶၼႆႉ မၼ်းပဵၼ်ၸႂ်ဢႃႈ။ ၵူၺ်းၵႃႈ ပိုင်ႈဢိင်လိူဝ်သေ ရုပ်ႈထၢတ်ႈတူဝ်ၼႆႉလႄႈ ဢၼ်ၸဵပ်းတူဝ်ၼႆႉ မၼ်းပဵၼ်ရုပ်ႈထၢတ်ႈ ဢၼ်ႁၼ်ၸဵပ်းၼၼ်ႉ ဢၼ်ၸဵပ်းၵႅၼ်းတူင်ႉတွတ်ႇၼႄးသၢၼ်ႇၼၼ်ႉ မိူဝ်ႈမၼ်းၸဵပ်းၵႅၼ်းတူင်ႉတွတ်ႇၼႄးသၢၼ်ႇၼၼ်ႉ ႁူႉဝႃႈမၼ်းပဵၼ်တုၵ်ႉၶ။ ပေႃးဝႃႈမၼ်းႁူႉမႃး ပဵၼ်တုၵ်ႉၶၵမ်းလႂ်ၵေႃႈ ဢဝ်ဢၼတ်ႉတတတ်းပႅတ်ႈတီႈၵမ်းၼၼ်ႉၵမ်းလဵဝ်။ ၼႆႉမၼ်းၵိူတ်ႇသမႃႇတိထိၵမ်းလဵဝ်ဢႃႈ။ ႁၼ်တူဝ်ၼႆႉ မၼ်းပဵၼ်တုၵ်ႉၶၵမ်းလဵဝ် မၼ်းဢမ်ႇၸႂ်ႈတူဝ်ၵဝ်ၼၼ်ႉၼႃႇ မၼ်းပဵၼ်ရုပ်ႈထၢတ်ႈ။ ၸဵပ်းၵႅၼ်းတူင်ႉတွတ်ႇၼႄးသၢၼ်ႇၼႆႉ ပဵၼ်တုၵ်ႉၶၼႆႉ ပဵၼ်သမႃႇတိထိၵိူတ်ႇဢႃႈ။ သမ်ႇမႃႇသင်ႇၵပ်ႉပ ဝူၼ်ႉတတ်းတီႈဢၼ်ႁူႉဝႃႈပဵၼ်တုၵ်ႉၶ ပဵၼ်ဢၼတ်ႉတၵႂႃႇၵမ်းလဵဝ်။ ဢၼ်ၼႆႉသဵတ်ႈၸႃႇ။ ၵေႃႈၼႆ ဢၼ်ၵႂႃႇႁူႉၸၵ်း ဢၼ်ၸဵပ်းၵႅၼ်းတူင်ႉတွတ်ႇၼႄးသၢၼ်ႇ ဢၼ်ႁူႉၸၵ်းၸဵပ်းၵႅၼ်းတူင်ႉတွတ်ႇၼႄးသၢၼ်ႇၼႆႉ ပဵၼ်ၼၢမ်ႇထၢတ်ႈ ပဵၼ်ၼၢမ်ႇထၢတ်ႈ ပဵၼ်ၸႂ်ႁူႉၼၼ်ႉၼႃႇ။ ပိူၼ်ႈႁွင်ႉဝႃႈ တူၺ်းတူဝ်ႁႂ်ႈႁၼ်ၼႂ်းတူဝ်ဝႃႈ။ ဢၼ်တီႈပူၼ်ႉမႃးမိူဝ်ႈၸဝ်ႉၼၼ်ႉ တူၺ်းတူဝ်သမ်ႉႁႂ်ႈႁၼ်ၼႂ်းတူဝ်။ တူဝ်ၼႆႉ မၼ်းပဵၼ်ၸဵပ်းၵႅၼ်းတူင်ႉတွတ်ႇၼႄးသၢၼ်ႇ ဢၼ်ၼႂ်းမၼ်းတႄႉတႄႉသမ်ႉ ႁူႉဝႃႈမၼ်းပဵၼ်တုၵ်ႉၶ။ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈတီႈတူဝ်ၼၼ်ႉ မၼ်းပဵၼ်ဢၼတ်ႉတၼႆႉ။ တူၺ်းတူဝ်ႁႂ်ႈႁၼ်ၼႂ်းတူဝ်ဝႃႈ၊ တူၺ်းၵႃႇယႁႂ်ႈႁၼ်ၼႂ်းၵႃႇယဝႃႈ၊ တူၺ်းၸႂ်သမ်ႉႁႂ်ႈႁၼ်ၼႂ်းၸႂ်ဝႃႈ။ ၸႂ်တီႈဢၼ်ၵႂႃႇႁူႉၸၵ်းၸဵပ်းၵႅၼ်းတူင်ႉတွတ်ႇၼႄးသၢၼ်ႇၼၼ်ႉ ဢၼ်ႁူႉၸၵ်းၸဵပ်းၵႅၼ်းတူင်ႉတွတ်ႇၼႄးသၢၼ်ႇၼႆႉ ပဵၼ်ၼၢမ်ႇထၢတ်ႈ ဢၼ်ၵႂႃႇႁူႉၼၼ်ႉ။ တူၺ်းႁႂ်ႈႁၼ်ၼႂ်းမၼ်းထႅင်ႈလူးၼႆႉ ဢၼ်ႁပ်ႉယူႇၼႆႉ မၼ်းပဵၼ်တုၵ်ႉၶ။ မိူၼ်ၵႂႃႇႁူႉၸဵပ်းၵႅၼ်းတူင်ႉတွတ်ႇၼႄးသၢၼ်ႇၼၼ်ႉၼႃႇ မၼ်းၵေႃႈႁၼ်ဝႃႈမၼ်းပဵၼ်တုၵ်ႉၶတိၵ်းတိၵ်းဢႃႈ ဢၼ်ၸဵပ်းၵႅၼ်းတူင်ႉတွတ်ႇၼႄးသၢၼ်ႇၼၼ်ႉ။ မိူဝ်ႈဢၼ်မၼ်းႁၼ်တုၵ်ႉၶၼၼ်ႉၼႆၵေႃႈ မၼ်းတေလၢႆႈၵၼ်ၼႃႇ။ ဢၼ်ႁၼ်ၼႆႉ ႁႂ်ႈမၼ်းႁၼ်ၵမ်းလဵဝ်တႄႉ ဢမ်ႇလႆႈ။ ဢၼ်ႁၼ် ဢၼ်ႁူႉၼႆႉ ႁွင်ႉဝႃႈ ဢၼ်ႁူႉၼၼ်ႉၼႃႇ ဢၼ်ႁူႉၼႆႉ ပဵၼ်ၸႂ်ႁူႉ။ ပေႃးမၼ်းမႃးတီႈၸႂ်ႁူႉ ဢၼ်ၸဵပ်းၵႅၼ်းတူင်ႉတွတ်ႇၼႄးသၢၼ်ႇၼႆႉ သမ်ႉၶိုၼ်းတေဢဝ်တီႈၸႂ်ႁပ်ႉႁူႉတုၵ်ႉၶၼႆႉ မၼ်းဢမ်ႇလႆႈ။ မၼ်းတေလႆႈဝႃႈ ဢၼ်ႁူႉတုၵ်ႉၶ ပေႃးမၼ်းႁူႉတုၵ်ႉၶ ၸဵပ်းၵႅၼ်းတူင်ႉတွတ်ႇၼႄးသၢၼ်ႇၼႆႉ ဢၼ်တီႈသူင်ႇမႃးတီႈဢၼ်ႁူႉၸၵ်းၸဵပ်းၵႅၼ်းတူင်ႉတွတ်ႇၼႄးသၢၼ်ႇၼႆႉ သူင်ႇဢွၵ်ႇမႃးၼႆႉ မၼ်းႁၼ်ဝႃႈမၼ်းပဵၼ်တုၵ်ႉၶ။ ဢဝ်တီႈတူဝ်ႁၼ်တူဝ်ၼၼ်ႉၼႃႇ ႁၼ်ဝႃႈမၼ်းပဵၼ်တုၵ်ႉၶၼၼ်ႉၼႃႇ မၼ်းပဵၼ်သဵတ်ႈၸႃႇ။ ပေႃးမၼ်းပေႃႇၵိူတ်ႇၶိုၼ်ႈမႃးၵမ်းလႂ်ၵေႃႈ ၶိုဝ်းဝၢင်းတီႈဢၼ်ႁၼ်ဝႃႈမၼ်းပဵၼ်တုၵ်ႉၶ ပဵၼ်ဢၼတ်ႉတ။ ဢၼ်ၼႆႉသွင် တူၺ်းၸႂ်ႁၼ်ၼႂ်းၸႂ်ဝႃႈ၊ တူၺ်းၸဵပ်းသမ်ႉႁႂ်ႈႁၼ်ၼႂ်းၸဵပ်းဝႃႈ။ ဢၼ်တီႈၸဵပ်းၵႅၼ်းတူင်ႉတွတ်ႇၼႄးသၢၼ်ႇ တီႈမၼ်းပေႃႇၵိူတ်ႇၶိုၼ်ႈမႃးတီႈရုပ်ႈၶၼ်ႇထႃႇ ႁဝ်းၵေႃႈႁၼ်ယူႇ ႁူႉယူႇ ယွမ်းႁပ်ႉၼၼ်ႉၼႃႇ။ ဢၼ်ယွမ်းႁပ်ႉၼႆႉ မၼ်းပဵၼ်ဝေႇတၼႃႇ၊ ဢမ်ႇယွမ်းႁပ်ႉၵေႃႈ တိုၼ်းတေလႆႈႁပ်ႉယူႇၼင်ႇၵဝ်ႇ။ ၶႂ်ႈပၢႆႈၵေႃႈပၢႆႈ၊ မိူဝ်ႈႁဝ်းပၢႆႈလႆႈ လႆႈပၢႆႈယူႇ၊ ပေႃးႁဝ်းဢမ်ႇပၢႆႈမႃးလႆႈ ႁဝ်းတိုၼ်းတေလႆႈႁပ်ႉမၢၼ်ႇမၢၼ်ႇ ဢမ်ႇဝႄႈလႆႈ။ မၢၵ်ႇႁိၼ်ယႂ်ႇလူင် ၵွင်ဝႆႉၵေႃႈ ၵႃႈတေလႆႈယိူၼ်ႉဢဝ် တေလႆႈယွမ်းႁပ်ႉဢဝ်ဢႃႈ။ ဢဝ်သင်မႃးၵွင်ဝႆႉၵေႃႈ ဢမ်ႇယႃႇလႆႈဢႃႈ။ ပိူၼ်ႈဢဝ်သင်မႃးတဵင်မႃးတဵၵ်းဝႆႉ ပိူၼ်ႈၶႂ်ႈပေႃႉ ၶႂ်ႈဝုပ်ႉ ၶႂ်ႈတီၵေႃႈ ဢမ်ႇၸၢင်ႈလၢတ်ႈၸၢင်ႈသၢင်ႈ ၵႃႈတေလႆႈႁပ်ႉဢဝ်တဵမ်တဵမ်ဢႃႈ။ ပိူၼ်ႈပၼ်ၵိၼ်ၶီႈဢဝ် တေလႆႈၵိၼ်ဢႃႈ၊ ပိူၼ်ႈပၼ်ၵိၼ်ယဵဝ်ႈ တေလႆႈၵိၼ်ဢႃႈ။ မၼ်းတိုၼ်းယႃႇလႆႈလႃးလႃး။ ပေႃးထိုင်ၶိင်ႇၶၢဝ်းယၢမ်းၼၼ်ႉမႃးၼႆႉ ဢမ်ႇဝႃႈတၢင်းၼွၵ်ႈလႄႈတၢင်းၼႂ်း ပေႃးႁဝ်းဢမ်ႇၽိုၵ်းႁပ်ႉဝႆႉ ၵေႃႈၼႆ ဢၼ်ႁပ်ႉၸဵပ်းၵႅၼ်းတူင်ႉတွတ်ႇၼႄးသၢၼ်ႇၼႆႉ မၼ်းပဵၼ်တုၵ်ႉၶ။ မႃးတီႈတူဝ်ၵေႃႈပဵၼ်တုၵ်ႉၶ၊ မႃးတီႈၸႂ်ၵေႃႈပဵၼ်တုၵ်ႉၶ၊ မႃးတီႈၸဵပ်းၵေႃႈပဵၼ်တုၵ်ႉၶ။ မိူဝ်ႈၼၼ်ႉၼႃႇ မၼ်းၸု တူဝ်ၸႂ်ၸဵပ်းၼႆႉ မၼ်းၸု ႁွင်ႉဢၼုလူမ်းမၺၢၼ်ႇၵိူတ်ႇ။ ပေႃးဢၼုလူမ်းမၺၢၼ်ႇၵိူတ်ႇယဝ်ႉၵေႃႈ မၼ်းပဵၼ်တုၵ်ႉၶၸဵင်ႇၸဵင်ႇ။ ႁၼ်ၸဵပ်းၵေႃႈ တိုၼ်းပိုၵ်းတိုၼ်းမူတ်းတိုၼ်းသဵင်ႈၼၼ်ႉ ႁပ်ႉဢဝ်လီလီဢႃႈ၊ ဢမ်ႇၶႂ်ႈႁပ်ႉၵေႃႈ တေလႆႈႁပ်ႉဢဝ်လီလီဢႃႈ။ မၼ်းႁပ်ႉၸဵပ်းယူႇတိၵ်းတိၵ်းၼၼ်ႉၼႆႉ မၼ်းပဵၼ်တုၵ်ႉၶ။ မိူဝ်ႈမၼ်းႁပ်ႉၸဵပ်းၼၼ်ႉ ႁူႉဝႃႈမၼ်းပဵၼ်တုၵ်ႉၶ ၵေႃႈလႆႈသမႃႇထိႁူႉထႅင်ႈ။ မိူဝ်ႈၸဝ်ႉထၢၼ်ႈတူၺ်းတီႈၸႂ် ႁူႉဝႃႈသမ်ႉၵႂႃႇႁၼ် တီႈမၼ်းပဵၼ်တုၵ်ႉၶ ၵေႃႈလႆႈသမႃႇထိ ဢၼ်ႁပ်ႉဝေႇတၼႃႇ တူၺ်းဝေႇတၼႃႇ ႁႂ်ႈႁၼ်ၼႂ်းဝေႇတၼႃႇ။ ၼႂ်းဝေႇတၼႃႇၼၼ်ႉ ႁူႉဝႃႈမၼ်းပဵၼ်တုၵ်ႉၶ။ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈတီႈၼႂ်းဝေႇတၼႃႇၼႆႉ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ၼႆႉ တီႈႁဝ်းလႆႈဝၢင်းၸိူင်ႉၼႆၼႆႉ ၼႆႉ မၼ်းပဵၼ်တူဝ်သဵတ်ႈၸႃႇ တီႈမၼ်းမၢၼ်ႇမႅၼ်ႈ တီႈဢမ်ႇၽိတ်းဢမ်ႇပိူင်ႈ တီႈမၼ်းပဵၼ်သဵတ်ႈၸႃႇတႄႉ တီႈမၼ်းပဵၼ်ဢၼ်တႄႉ ၼႆႉ ပွင်ႇဝႃႈႁႃဢၼ်တႄႉ ႁႃဢၼ်တႄႉ။ ၵေႃႈၼႆ မိူဝ်ႈၶၢဝ်းယၢမ်းဢၼ်ႁဝ်းႁဵတ်းယူႇၸိူင်ႉၼၼ်ၼႆႉ မၼ်းတေမႃးယႃႉမႃးၵဝ်းႁဝ်းပဵၼ်သင်လႃႇ။ တူဝ်သမုတယသဵတ်ႈၸႃႇ တူဝ်ငဝ်ႈဢၵျွင်းမၼ်းၼႃႇ တူဝ်ငဝ်ႈဢၵျွင်းမၼ်းၼႃႇ ပဵၼ်သင်လႃႇ။ ပဵၼ်တူဝ်မိူဝ်း ၸႂ်မိူဝ်း ၸဵပ်းမိူဝ်း ၸဵပ်းၼႆႉပဵၼ်မိူဝ်း ပဵၼ်ၸိူင်ႉၼႆ တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ဢတ်ႉတၼႆႉ မၼ်းတေၵႂႃႇသေႃႇသူၼ်း ႁႂ်ႈဝႃႈမၼ်းပဵၼ်တူဝ်ၵဝ်။ ပေႃးမၼ်းပဵၼ်တူဝ်ၵဝ်ၼႆ ႁဝ်းတေပၼ်ႇတူင်ႇယူႇၼႂ်းတူဝ်ၵဝ်ဢႃႈ။ ၵမ်းပေႃးပဵၼ်တူဝ်ၵဝ် သမ်ႉပဵၼ်ႁူဝ်ၵဝ်ဢႃႈ။ ပေႃးတူဝ်ၵဝ်ႁၢႆ သမ်ႉပဵၼ်ႁူဝ်ၵဝ်ၵိူတ်ႇ။ ၵေႃႈၼႆ ပေႃးႁူဝ်ၵဝ်ႁၢႆ သမ်ႉပဵၼ်ၶႃၵဝ်ဢႃႈ။ ပေႃးၶႃၵဝ်ႁၢႆ သမ်ႉပဵၼ်ဢႅဝ်ၵဝ်ဢႃႈ။ ပေႃးဢႅဝ်ၵဝ်ႁၢႆ ပဵၼ်ဢဵၼ်ၵဝ် ပဵၼ်လုၵ်ႈ။ ဢူဝ်း မၼ်းသုတ်းသေပွၵ်ႈဢႃႈ။ ၼႂ်းတူဝ်ၼႆႉ မူႇတီႈၸွတ်ႇ ၸိူဝ်းၵွႆးၵွႆး မီးလၢႆၸိူဝ်ႉလၢႆလွင်ႈ ႁဝ်းဢမ်ႇပူၼ်ႉလႆႈပွၵ်ႈဢႃႈ။ ၵွပ်ႈပိူဝ်ႈဢၼ် ၵွပ်ႈပိူဝ်ႈဢတ်ႉတၸူၼ်းလႄႇယူႇ။ ၼႂ်းၵႃႇမၽဝၼႆႉ မၼ်းၸူၼ်းလႄႇတိၵ်းတိၵ်း ၶိုဝ်းႁဝ်းတိတ်းယူႇၼႂ်းၵႃႇမၽဝ ၼႂ်းၵႃႇမၵုင်ႇၼႆႉ တိတ်းယူႇတိၵ်းတိၵ်း ဢမ်ႇႁႃမိူဝ်းဢွၵ်ႇ မၼ်းဢမ်ႇမီး။ ဢၼ်ၼႆႉ မၼ်းပဵၼ်တူဝ်လၵ်းယႂ်ႇ ပေႃးမၼ်းပေႃႇမႃးၵမ်းလႂ် ၵူၺ်းၵႃႈ မိူဝ်ႈမၼ်းပႆႇတၼ်းပေႃႇၵိူတ်ႇၶိုၼ်ႈၼႆႉ ႁဝ်းၽိုၵ်း ယႃႇပေႁႂ်ႈမၼ်းတၼ်းၶဝ်ႈမႃးၵမ်းလဵဝ် ၼိုင်ႈၸူဝ်ႈလဵတ်ႉမိုဝ်းၵွၼ်ႇလဵဝ်ၵေႃႈ ယႃႇပေႁႂ်ႈမၼ်းလႅၼ်ၶဝ်ႈၼၼ်ႉ ဢၼ်တီႈႁဝ်းဝႃႈမိူဝ်ႈၸဝ်ႉၼၼ်ႉ။ တူၺ်းၼႂ်းတုၵ်ႉၶသဵတ်ႈၸႃႇၼႆႉ ပေႃးႁၼ်သၽေႃးတီႈမၼ်း ႁပ်ႉဝႃႈမၼ်းပဵၼ်တုၵ်ႉၶၵမ်းလဵဝ်ၼၼ်ႉၵေႃႈ မၼ်းတၼ်း ဢတ်ႉတ မၼ်းတၼ်းၶဝ်ႈမႃးၶဝ်ႈၼၼ်ႉၼႃႇ။ ၵူၺ်းၵႃႈ ပေႃးဝႃႈမၼ်းမႃးၵေႃႈ ႁဝ်းၵေႃႈသမ်ႉတေလႆႈမီးပၢႆးဝူၼ်ႉထႅင်ႈလၢႆးၼိုင်ႈၼၼ်ႉၼႃႇ။ ဝႃႈမၼ်းတေသေႃး မၼ်းတေသူၼ်းႁဝ်းၸိူင်ႉႁိုဝ်ၸိူင်ႉၼႆ ၵမ်းလိုၼ်းသုတ်းမႃးၵေႃႈ ၶွင်ဝႃႈမၼ်းဢမ်ႇၸႂ်ႈတူဝ်ႁဝ်းၼႃႇ မၼ်းၵေႃႈမႃးယဝ်ႉတီႈဝႃႈမၼ်းဢမ်ႇၸႂ်ႈတူဝ်ႁဝ်းၵူၺ်းၼႃႇ။ တူဝ်ၵဝ်ဢမ်ႇမီးလူင် ပဵၼ်ထၢတ်ႈလိၼ်ၼမ်ႉလူမ်းၾႆးၵူၺ်း ပဵၼ်ရုပ်ႈထၢတ်ႈၵူၺ်းၼႆႉ။ တူဝ်ၵဝ်ဝႃႈၼႆႉမီးတီႈလႂ် မၼ်းၵေႃႈသမ်ႉၶိုၼ်းမႃးသၢင်ႈလၢင်းႁႂ်ႈႁုပ်ႈၸူးယဝ်ႉတီႈဝႃႈမၼ်းဢမ်ႇၸႂ်ႈတူဝ်ၵဝ်ၵူၺ်းၼင်ႇၵဝ်ႇ။ မၼ်းပဵၼ်ဢၼတ်ႉတၵူၺ်းလူး။ မိူဝ်ႈသမ်ႉတေမႃးသင်ႇၵဝ်တိၵ်းတိၵ်းႁဵတ်းသင်လႃႇ မၼ်းဢမ်ႇမီးၼႃႇ။ ပေႃးမၼ်းမီးၵေႃႈ မၼ်းယႃႇပေၸဵပ်း မၼ်းယႃႇပေၵႅၼ်ႇ မၼ်းႁၢင်ႈလီသေႇသေႇ မၼ်းဢမ်ႇပဵၼ်လႆႈလူး။ ၼႆႉ ပေႃးႁဝ်းမႃးႁုပ်ႈၸူးပွင်မၼ်း ပေႃးသဵင်ႈသဵင်ႈ ႁဝ်းၵေႃႈသၢင်ႈလၢင်းလႄႈ ႁဝ်းၵေႃႈ မၼ်းမႃးၼိၸ်ႉၸႃႇၶၢင်ႈႁဝ်း။ ၸႂ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ၸႂ်မိူဝ်းတီႈၶၢတ်ႇယဝ်ႉ မိူဝ်းတီႈပုတ်းယဝ်ႉ ႁူဝ်ၸႂ်မိူဝ်းႁူၺ်ႈယဝ်ႉ ႁူဝ်ၸႂ်မိူဝ်းဢမ်ႇမီးႁႅင်းယဝ်ႉ။ ပိူၼ်ႈၵႂႃႇတူတ်ႇတူၺ်းၵေႃႈ ႁူဝ်ၸႂ်မိူဝ်းဢမ်ႇမီးႁႅင်း ပေႃးယူႇႁဵတ်းတိၵ်းတိၵ်း ပေႃးပွႆႇတိၵ်းတိၵ်း ၵမ်းမေႃယွင်ႇ မေႃဝႃႈ ၵမ်းႁူဝ်ၸႂ်မေႃတႅၵ်ႇ မေႃငၢၵ်ႈ ၼႆ။ ဢၼ်ၼႆႉ ၶႂ်ႈလီၵူဝ်ထႅင်ႈၵမ်းၼႆႉ ပေႃးႁဝ်းၵူဝ်ၵေႃႈ ၵွႆၼမ်ႉမၼ်းၼႃႇ ပၼ်ယူႇၼႂ်းၸႂ်။ ၸႂ်တီႈမၼ်းပဵၼ်သမုတိ မၼ်းၵေႃႈပဵၼ်တူဝ်ပိၺ်ႇၺႃႇ ပဵၼ်ႁိူၼ်းထႅင်ႈလင်ၼိုင်ႈၼၼ်ႉ။ ၵူၺ်းၵႃႈ မၼ်းလိုၵ်ႉလိူဝ်ၼၼ်ႉထႅင်ႈ လိုၵ်ႉလိူဝ်တူဝ်ထႅင်ႈၵႃႈ မၼ်းၶဝ်ႈၵႂႃႇထိုင်တၢင်းၼႂ်းၼႂ်းၼၼ်ႉၼႃႇ မၼ်းလိုၵ်ႉလိူဝ်တူဝ်ၼၼ်ႉထႅင်ႈ။ ဢတ်ႉတၼႆႉ မၼ်းတေသေႃးသူၼ်းၼႃႇ ပေႃးမၼ်းပူၼ်ႉတူဝ်ၵေႃႈ မၼ်းပူၼ်ႉမႃးၼႂ်း မၼ်းမႃးၼႂ်းၸႂ်ၵမ်းၼႆႉ မႃးၼႂ်းၸႂ်ဢႃႈ မႃးၼႂ်းရူႇပၽဝၼၼ်ႉၼႃႇ။ ၵႃႇမၽဝၼႆႉ ပူၼ်ႉယဝ်ႉ သမ်ႉမႃးၼႂ်းရူႇပၽဝ။ ထၢင်ႇဝႃႈ ၸိတ်ႉၸႂ်ၼႆႉ ပေႃးထိင်းလႆႈၵေႃႈ မၼ်းတေယဵၼ်သီႇၵႂႃႇ၊ ၸႂ်ၼႆႉ မၼ်းပဵၼ်ၶွင်မိူဝ်းၼႆႉ ပေႃးထိင်းလႆႈ ပေႃးသင်လႆႈၵေႃႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈသဵင်ႈသဵင်ႈ။ တူဝ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼႆႉ ၸႂ်ႈယူႇ။ ၵူၺ်းၵႃႈ ၸႂ်ၼႆႉ ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈသဵင်ႈသဵင်ႈၼႆႉ ဢၼ်ၼႆႉ မၼ်းတေၶဝ်ႈမႃးၼႂ်းရူႇပၽဝ။ ၶဝ်ႈမႃးၼႂ်းၸၼ်ႉသၢင် ၸၼ်ႉသၢင်ၼႆႉ မၼ်းတေၶဝ်ႈမႃးၼႂ်းၸႂ်တီႈသငူပ်ႉယဵၼ်။ ပေႃးမၼ်းၶဝ်ႈမႃးၵမ်းလႂ်ၵေႃႈ မီးတီႈယူႇတီႈၸႂ်ၼၼ်ႉၵေႃႈ မၼ်းၵေႃႈပဵၼ်တုၵ်ႉၶ မၼ်းဢမ်ႇမီးၸႂ်ၼၼ်ႉၼႃႇ တီႈတႄႉမၼ်း။ ပေႃးဢဝ်ဝိပသ်သၼႃႇဝႃႈၼႆႉ ၸႂ်ၼႆႉမၼ်းဢမ်ႇမီး ၸႂ်ဢၼ်ယဵတ်ႇတဵတ်ႇယဵၼ်ယဵၼ်ၼႆႉ မၼ်းဢမ်ႇၸႂ်ႈ။ မၼ်းတေလႆႈႁၼ်ႁႂ်ႈမၼ်းသႅပ်ႇသႅပ်ႇတႅင်းတႅင်း တီႇတီႇထၢင်ထၢင် တေႃႇထိုင်မၼ်းပေႃးတုၵ်ႉၶၶၢၼ်ၸႂ် တေႃႇထိုင်ပေႃးၸုၼ်ႉလႆႈ တေႃႇထိုင်ပေႃးၽႃႈလႆႈ တေႃႇထိုင်ပေႃးဢမ်ႇၶႂ်ႈလႆႈမၼ်းၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ၸိုင်ၼႆၵေႃႈ ႁဝ်းၵေႃႈမေႃဝၢင်းဝႃႈ ၸႂ်ၼႆႉၵေႃႈ ၸႂ်ႁူႉၸဵပ်း ၸႂ်ၼၼ်ႉမၼ်းဢမ်ႇမီးၼႆႉ ၸဵပ်းၼႆႉမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇပႆႇလႆႈ ဢၼတ်ႉတၼႆႉ။ ဢၼ်ၼႆႉ ပေႃးၶဝ်ႈလိုၵ်ႉၵႂႃႇထႅင်ႈၵေႃႈ ၵွပ်ႈပိူဝ်ႈဢတ်ႉတၼႆႉ မၼ်းတေ ပေႃးမၼ်းၼမ်ၶိုၼ်ႈ ၼမ်ၶိုၼ်ႈၼႆႉ မၼ်းတေပူဝ်ႇမႃး မၼ်းတေပူဝ်ႇမႃး မၼ်းတေမႃးသင်ႇမႃးသွၼ်ႁဝ်း တီႈႁဝ်းမႃးယိုတ်းမႃးၼိၸ်ႉၸႃႇႁဝ်း ၵေႃႈပၼ်ႁႅင်းႁဝ်းတိၵ်းတိၵ်း။ ၼႆႉႁဝ်းၵေႃႈ လၢႆးဝၢင်းမၼ်းၵေႃႈ ဢဝ်ၼႆႉဝၢင်းၵႂႃႇ။ ၵေႃႈၼႆ ပေႃးၸဵပ်းၼႆႉ ၸဵပ်းၵႅၼ်ႇတူင်ႉတွတ်ႇၼႆႉသၢၼ်ၼၼ်ႉ တူဝ်ၵဝ်ၸဵပ်းၼႆႉ မၼ်းတေၵွင်ႇမႃးဝႃႈ ဢရူႇပ မၼ်းတေပဵၼ်ၼေႇသၺ်ႇၺႃႇ ၼႃႇသၺ်ႇၺႃႇ ၸိူဝ်းၼႆႉ မၼ်းတေၶဝ်ႈၵႂႃႇၼႂ်း ၶဝ်ႈၶိုၼ်းတီႈဢၼ်ၼၼ်ႉၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈၼႆ ၼႂ်းဝိပသ်သၼႃႇၺၢၼ်ႇၼၼ်ႉၼႆႉ မၼ်းတေလပ်းၶၼ်ႇထႃႇ ပေႃးဝႃႈ ပေႃးလပ်းရုပ်ႈလႆႈပဵၼ်ရူႇပ ပေႃးလပ်းၼၢမ်ႇလႆႈပဵၼ်ဢရူႇပၼႆႉ ပေႃးလပ်းၶၼ်ႇထႃႇလႆႈပဵၼ်ဢရိယႃႇၼႆႉ ၼႆႉႁဝ်းလူဝ်ႇ ဢထိၵလမ်ႇလွင်ႈမၼ်းၼႆႉ ႁဝ်းလူဝ်ႇလပ်းၶၼ်ႇထႃႇလႆႈ။ ရုပ်ႈၵေႃႈဢမ်ႇလူဝ်ႇလပ်း ၼၢမ်ႇၵေႃႈဢမ်ႇလူဝ်ႇလပ်း လူဝ်ႇလပ်းၶၼ်ႇထႃႇ ၸင်ႇတေပဵၼ်ဢရိယႃႇ ၸင်ႇတေလပ်းၽဝ ၵႃႇမၽဝ ရူႇပၽဝ ဢရူႇပၽဝလႆႈ။ ၼႂ်းၽဝသၢမ်ပိူင်ၼႆႉ ႁဝ်းတေလပ်းလႆႈ။ ပေႃးႁဝ်းလပ်းလႆႈ ႁဝ်းၵေႃႈၶႅမ်ႉဝႃႈ တူဝ်ၸဵပ်းၼႆႉ တူဝ်မိူဝ်းၼၼ်ႉၼႆႉ ၸႂ်မိူဝ်းၼၼ်ႉ မၼ်းၶိုၼ်းမႃးႁုပ်ႈၸူးပွင်မၼ်းမူတ်းသဵင်ႈသဵင်ႈၼၼ်ႉၼႃႇ။ ၸဵပ်းၼႆႉ မၼ်းပဵၼ်မိူဝ်းၼၼ်ႉၼႆႉ တေႃႇထိုင်ႁဝ်းပေႃးၸုၼ်ႉၸဵပ်းၼၼ်ႉၼႃႇ။ တူဝ်ၸဵပ်း တူဝ်ဢမ်ႇမီး ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇပႆႇလႆႈ ဢၼတ်ႉတ။ ၸႂ်ၸဵပ်း ၸႂ်ဢမ်ႇမီး ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇပႆႇလႆႈ ဢၼတ်ႉတ။ ၵဝ်ၸဵပ်းၼႃႇ ၵဝ်ၸဵပ်း ၸဵပ်းၼၼ်ႉမၼ်းဢမ်ႇမီးၼႆႉ ၵဝ်ၵေႃႈဢမ်ႇမီး ၸဵပ်းၼၼ်ႉၵေႃႈဢမ်ႇမီး ၸဵပ်း ၸဵပ်းၼႃႇၼႆႉ ၸဵပ်းၼၼ်ႉၵေႃႈဢမ်ႇမီးၼႆႉ တုၵ်ႉၶၼႆႉမီးယူႇ တုၵ်ႉၶၼႆႉဢမ်ႇဝႃႈလႆႈ ဢၼတ်ႉတ။ တေႃႇထိုင်ၸဵပ်းၼၼ်ႉၵေႃႈဢမ်ႇမီးဢႃႉ။ ၼႆႉ မၼ်းၸင်ႇလႆႈၸုၼ်ႉလႆႈထိုင်ၶၼ်ႇထႃႇႁႃႈပိူင်ဢႃႉ။ မၼ်းၵေႃႈသမ်ႉၶိုၼ်းမႃးႁုပ်ႈၸူးပွင်မၼ်းမူတ်းသဵင်ႈသဵင်ႈ ၼႂ်းၶၼ်ႇထႃႇႁႃႈပိူင်ၵူၺ်းၼင်ႇၵဝ်ႇ။ မၼ်းၵေႃႈမႃးယဝ်ႉၶိုၼ်းတီႈဝႃႈ ထမ်းမီးႁိုဝ်ႁၼ် ထမ်းၸႂ်ႁူႉ တူဝ်ၸႂ်ၸဵပ်းပဵၼ်တုၵ်ႉၶမီးယူႇႁိုဝ်ႁၼ် ထမ်းၸႂ်ႁူႉ ႁူႉဝႃႈတုၵ်ႉၶတီႈမၼ်းပူၵ်းၶိုၼ်ႈတီႈတူဝ်တီႈၸႂ်တီႈၸဵပ်းၼၼ်ႉ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ပဵၼ်ဢၼတ်ႉတ။ ရုပ်ႈဝိၺ်ႇၺၢၼ်ႇ ဝေႇတၼႃႇ သုၺ်ႇၺတႃႇ ဢမ်ႇၸႂ်ႈၵဝ်ပဵၼ်ဢၼတ်ႉတ။ ၸႂ်ၸေႇတသိၵ်ႈရုပ်ႈ ဢမ်ႇၸႂ်ႈၵဝ်ပဵၼ်ဢၼတ်ႉတ။ ရုပ်ႈၶၼ်ႇ ဝိၺ်ႇၺၢၼ်ႇၼၶၼ်ႇ ဝေႇတၼႃႇၼၶၼ်ႇ သၺ်ႇၺႃႇၼၶၼ်ႇ သင်ႇၶႃႇရၼၶၼ်ႇၼၼ်ႉ ဢမ်ႇၸႂ်ႈၵဝ်ပဵၼ်ဢၼတ်ႉတ။ ၼႆႉႁဝ်းၸုၼ်ႉၶၼ်ႇထႃႇသဵင်ႈသဵင်ႈ။ ၶၼ်ႇထႃႇႁဝ်းဝႃႈ ပေႃးၵႂၢင်ႈၶႂၢင်မၼ်းၼႆႉ ႁႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရ။ ပေႃးယေႃႈၵႅပ်ႈမႃးၼႆ ပဵၼ်ၸႂ်ၸေႇတသိၵ်ႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သုၺ်ႇၺတ။ ပေႃးယေႃႈၵႅပ်ႈမႃးထႅင်ႈၼႆ ၸႂ်ၸေႇတသိၵ်ႈရုပ်ႈ။ ပေႃးယေႃႈၵႅပ်ႈမႃးထႅင်ႈၼႆ တူဝ်ၸႂ်ၸဵပ်း။ ယေႃႈၵႅပ်ႈမႃးထႅင်ႈၼႆ ပဵၼ်ရုပ်ႈၼၢမ်ႇ။ ယေႃႈၵႅပ်ႈမႃးထႅင်ႈၼႆ ပဵၼ်ဢတ်ႉတတူဝ်လဵဝ်။ ဢတ်ႉတယူႇတၢင်းလင် ႁဵတ်းႁၢင်ႈသၢင်ႈပွင်သဵင်ႈသဵင်ႈဢႃႈ။ ၼႆႉ ႁဝ်းလူဝ်ႇၵွႆဢတ်ႉတပႅတ်ႈ။ ပေႃးပႆဝူၼ်ႉလိုၵ်ႉလိုၵ်ႉတႄႉၵေႃႈ ပေႃးမႃးႁူၸူး မူတ်းမူတ်းမူတ်းသဵင်ႈသဵင်ႈ မၼ်းၼမ်ပူၼ်ႉတီႈဝူၼ်ႉၸိူင်ႉႁိုဝ်လႃႇၼႆ ႁဝ်းၵေႃႈထတ်းသၢင်တူၺ်း တီႈမၼ်းယူႇတၢင်းလင် မၼ်းပဵၼ်သင် ၸွင်ႇႁဝ်းမီးဢတ်ႉတယူႇႁႃႉ၊ ဢတ်ႉတႁဵတ်းႁၢင်ႈသၢင်ႈပွင်ယူႇႁႃႉ၊ မီးၽိတ်းပိူၼ်ႈယူႇႁႃႉ။ ယႃႇပေႁႂ်ႈမၼ်းမီးၽိတ်းပိူၼ်ႈ၊ မၼ်းပဵၼ်ၽိတ်းၵဝ် မၼ်းဢမ်ႇၸႂ်ႈၽိတ်းပိူၼ်ႈ ပဵၼ်ဢၼတ်ႉတ။ ပေႃးမႃးတီႈတူဝ် ၸွင်ႇမၼ်းမီးႁူဝ် မီးၶႃ မီးမိုဝ်းႁိုဝ်။ ဢၼ်တီႈမၼ်းၸဵပ်းသႅပ်ႇ တူင်ႉ ဢၼ်တီႈႁဝ်းယိူၼ်ႉဢမ်ႇလႆႈၼႆႉ ႁဝ်းဝႃႈမၼ်းပဵၼ်သင်၊ ႁဝ်းၵႂႃႇၼႄဝႃႈ မၼ်းဢဵၼ်ၶဵင်ႇဢႃႈ မၼ်းလုၵ်ႇဢူၼ်ႈဢႃႈ မၼ်းၸဵပ်းၼႃႇ မၼ်းၸဵပ်းႁူဝ် ၸဵပ်းႁၢင် ၸဵပ်းၶႃ ဢၼ်ၼၼ်ႉ ပွင်ႇဝႃႈ ယင်းတိုၵ်ႉမီးဢတ်ႉတယူႇ။ ၸႂ်ၼႆႉ ပႄႉသူႈသီႈသူႈသႃႇ ပေႃးဢမ်ႇၵုမ်းထိင်းလႆႈ ႁဵတ်းသင်ႁႃႉ ၽူင်ႉၽူင်ႉပိဝ်ပိဝ် ႁဵတ်းသင် ၸိူင်ႉၼၼ်ၸိူင်ႉၼႆယူႇ ႁဵတ်းသင်ၵႂႃႇတိၵ်းတိၵ်းယူႇ ၼႆႉပွင်ႇဝႃႈ ဢတ်ႉတမၼ်းယင်းသူၼ်းၸႂ်ယူႇ။ ပေႃးဝႃႈၸဵပ်း ၸဵပ်း ၸဵပ်း ပွၵ်ႈၶိုၼ်ႈမႃး ႁဝ်းဢမ်ႇယိူၼ်ႉ ႁဝ်းဢမ်ႇဢူတ်းလႆႈ ဢထိထၢၼ်ႇဢဝ်လူႉတိၵ်းတိၵ်း လႅၵ်ႈလၢႆႈၶၢႆႉၽိုၼ်ႉတူင်ႉတိၵ်းတိၵ်း ဢၼ်ၼၼ်ႉပွင်ႇဝႃႈ ဢတ်ႉတယင်းယူႇယူႇ မၼ်းယင်းပႆႇၵႂႃႇတၢင်းလႂ် ပၼ်ႇတူင်ႇယူႇတိၵ်းတိၵ်းၵူၺ်းၼင်ႇၵဝ်ႇ။ မၼ်းႁိုဝ်လုၵ်ႈႁိုဝ်လၢၼ်ႁိုဝ်လႅၼ်မၼ်းၼႆ ႁဵတ်းႁၢင်ႈသၢင်ႈပွင်တိၵ်းတိၵ်းၵူၺ်းၼင်ႇၵဝ်ႇ။ ပေႃးမိူဝ်ႈလႂ်ႁဝ်းႁူႉၸၵ်းလုၵ်ႈလုၵ်ႈလၢၼ်လၢၼ်လႅၼ်လႅၼ်မၼ်း တေၶၢမ်ႈဢဝ် တေယိုဝ်းယိုဝ်းလႆႈ တေဝႅၼ်ၶၢမ်ႈၽင်ႇပူၼ်ႉယဝ်ႉၼႆၵေႃႈ တူဝ်ပေႃႈမၼ်းၼႆႉမႃးၵမ်းလဵဝ်။ မိူဝ်ႈတေၶၢမ်ႈၼႆႉ မိူဝ်ႈဢမ်ႇၵူဝ်ဢႃႈ မိူဝ်ႈတေပုတ်းတေၶၢတ်ႇယဝ်ႉ ပေႃးႁဝ်းၵူဝ်ၵေႃႈ ၵွႆၼမ်ႉမၼ်း ၵႂႃႇ တေႃႇထိုင်ပေႃးပူၼ်ႉတူဝ် ၸႂ်မိူဝ်ႈတေပုတ်းတေၶၢတ်ႇယဝ်ႉ မိူဝ်ႈဢမ်ႇၵူဝ်ၼႆႉ ပေႃးႁဝ်းၵၢၼ်ႉၵေႃႈ ထွႆလင် ၵွႆၼမ်ႉမၼ်းထႅင်ႈ။ မၼ်းၸဵပ်း မၼ်းလိူဝ်ဢူၵ်းလိူဝ်ၸႂ် ၵုမ်ႇၵႃႈ မိူဝ်ႈၵႆႈ မိူဝ်ႈႁဵတ်းမိူၼ်ပိူၼ်ႈ မိူဝ်ႈၸဵပ်းလိူဝ်ပိူၼ်ႈၼၼ်ႉၼႃႇ ပိူၼ်ႈဢမ်ႇၸႂ်ႈၸဵပ်းလေႃႇ ပိူၼ်ႈႁဵတ်းမႃးႁိုင်ယဝ်ႉ ပိူၼ်ႈႁဵတ်းမႃးၼၢၼ်းယဝ်ႉ ပိူၼ်ႈယၢမ်ႈၽိုၵ်းမႃးသေႇသေႇယဝ်ႉၼႆႉ မီးမိူဝ်ႈၵႆႈၸဵပ်း မိူဝ်ႈပဵင်းငိူဝ်ႈပဵင်းငဝ်းၼႆႉ မိူဝ်ႈၵႆႈၼင်ႈယူႇ ဢၼ်ပိူၼ်ႈၼင်ႈၵေႃႈမီး မိူဝ်ႈသမ်ႉၵႂႃႇႁဵတ်းယူႇ ဢၼ်ပိူၼ်ႈႁဵတ်းယင်းမီး မိူဝ်ႈဢမ်ႇတူၺ်းပိူၼ်ႈၼႃႇ သမ်ႉယိူင်းပိူၼ်ႈၼႃႇ ၼႆႉ ဢတ်ႉတၼႆႉ မၼ်းမေႃၼႃႇ ဢၼ်ၸႂ်ႁဝ်းၸိူၵ်ႈၸိူဝ်းၼႆႉ မၼ်းမေႃပၼ်ႁႅင်း မၼ်းမေႃသႂ်ႇၽိၵ်ႉသႂ်ႇၵိူဝ်မၼ်းၼႃႇ ပေႃးႁဝ်းလူင်မၼ်းၼႆႉ ႁဝ်းၸွမ်းမၼ်းၵေႃႈ ၵွႆၼမ်ႉမၼ်းဢဝ် တူၵ်းပၵ်းၶိတ်းၶိုၼ်ႈ တီႈလုမ်ၶိုၼ်းၼႆႉ ဢမ်ႇပူၼ်ႉလႆႈ ပေႃးဝႃႈ ၵုမ်ႇၵႃႈ ဝႃႈယူႇၼႂ်းသင်ႇသရႃႇယူႇ ႁႃတီႈမိူဝ်ႈသုတ်းမိူဝ်ႈသဵင်ႈ တုၵ်ႉၶ တီႈတီႈၵေႃႈ ပေႃးႁဝ်းၶႂ်ႈပူၼ်ႉတၢင်းတုၵ်ႉၶၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းၼိုင်ႈၼိုင်ႈ ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ။ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈဢၼ်မၼ်းၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။